ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ တၢင်းၵႂႃႇၼိပ်ႉပၢၼ်ႇ ႁေႃးဝႆႉမိူဝ်ႈလိူၼ် 8 မႂ်ႇ ပထမ ၶိုၼ်ႈ 3 ၶမ်ႈ ပီပုတ်ႉထသႃႇသၼႃႇ 2564 ဝႃႇ ပီၶရိတ်ႉ ဝၼ်းၸၼ် တီႈ 22 လိူၼ်ၸုၼ်ႇ ပီ 2020 ႁေႃးဝႆႉတီႈ ဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတီႈၼင်ႈ ပတိပတ်ႉၵူႈၵမ်းၵမ်းၼႆႉ ၶႃႈႁဝ်းဢွၼ်ၵၼ် ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတႃႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ပုတ်ႉထင်ႇ ၵႃႈတီႈ ၶၼ်ႇထႃႇ ႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ထမ်ႇမင်ႇ ၵႃႈတီႈ ၶၼ်ႇထႃႇ ႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ သင်ႇၶင်ႇ ၵႃႈတီႈ ၶၼ်ႇထႃႇ ႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ ၼႆ ၼူပ်ႉလူင်းတီႈပိုၼ်ႉ ယဝ်ႉၵေႃႈ ဝႃႈၸွမ်း။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၽႃႈၵၢႆႇၽုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈ ပူၼ်ႉတီႈ ယႃႇပေယွၼ်ႇယၢၼ်း ပူၼ်ႉတီႈ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူ ၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ၊ လပ်းတႃၼိူဝ်ႉ ပိုတ်ႇတႃ ၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈဢၼ်မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမူၼ်ႈဝူၼ်ႉဝၢင်း ပဵၼ်ဢၼတ်ႉတလႆႈ။ ဢွၼ်တၢင်းၼႆႉ ႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႂ် ၼိူဝ်ဢၼတ်ႉတတိူဝ်းၼႆၵေႃႈ ႁႂ်ႈႁဝ်းတူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ယဝ်ႉၵေႃႈ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ႁႂ်ႈႁဝ်းဢဝ်ၺၢၼ်ႇသမ်ႇမႃႇတိတ်ႉထိ တၢင်းႁၼ်ဢၼ်ၸိုဝ်ႈၸႂ်ႈ၊ ၺၢၼ်ႇသမ်ႇမႃႇသင်ႇၵပ်ႉပ တၢင်းဝူၼ်ႉဢၼ်ၸိုဝ်ႈၸႂ်ႈၼႆ ႁၼ်သၽေႃးတီႈဝႃႈ ၶဝ်ႈယဝ်ႉၵိူတ်ႇ ဢွၵ်ႇယဝ်ႉတၢႆ၊ ၶဝ်ႈယဝ်ႉပဵၼ် ဢွၵ်ႇယဝ်ႉလု၊ ပွင်းၵိူတ်ႇ ဝႅပ်ႈတၢႆၼႆ ႁႂ်ႈႁဝ်းမီးၺၢၼ်ႇ ႁၼ်ဢၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈ။ ၺၢၼ်ႇဢၼ်ႁၼ်ၸိုဝ်ႈၸႂ်ႈမၢၼ်ႇမႅၼ်ႈၼၼ်ႉ ပွင်ႇဝႃႈ သင်ဝႃႈႁဝ်းထူၺ်ႈၸႂ်ၶဝ်ႈယဝ်ႉၼႆ ဢမ်ႇၶိုၼ်းထူၺ်ႈၸႂ်ဢွၵ်ႇ တၢႆ၊ သင်ဝႃႈႁဝ်းထူၺ်ႈၸႂ်ဢွၵ်ႇယဝ်ႉၼႆ ဢမ်ႇၶိုၼ်းထူၺ်ႈၸႂ်ၶဝ်ႈၶိုၼ်းၵေႃႈ တၢႆ။ တွင်ႉတီႈဢၼ်မၼ်းပွင်းယူႇၼၼ်ႉၼႆ ပေႃးမၼ်းဝႅပ်ႈၶိုၼ်းၼႆၵေႃႈ တၢႆ၊ တွင်ႉတီႈဢၼ်မၼ်းဝႅပ်ႈယူႇၼၼ်ႉ ပေႃးမၼ်းပွင်းၶိုၼ်းၵေႃႈ တၢႆ။ ပေႃးတၢႆယဝ်ႉၵေႃႈၵိူတ်ႇ၊ ပေႃးၵိူတ်ႇယဝ်ႉၵေႃႈတၢႆၼႆ ပွင်ႇဝႃႈ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ။ ၶဝ်ႈယဝ်ႉၼႆ ဢမ်ႇဢွၵ်ႇၵေႃႈဢမ်ႇလႆႈ၊ ဢွၵ်ႇယဝ်ႉၼႆ ဢမ်ႇၶဝ်ႈၵေႃႈဢမ်ႇလႆႈ။ တွင်ႉတီႈဢၼ်မၼ်းပွင်းယူႇၼၼ်ႉ ဢမ်ႇၶႂ်ႈမၼ်းပွင်းၵေႃႈပွင်းယူႇ၊ ဢမ်ႇၶႂ်ႈမၼ်းဝႅပ်ႈၵေႃႈဝႅပ်ႈယူႇ။ ၼၼ်ႉပွင်ႇဝႃႈ မၼ်းမီးဢၼ်လႂ် တီႈဢၼ်တင်ႈတႄႇၸိၵ်းႁူဝ်တေႃႇပၢႆတိၼ် ဢၼ်ႁွင်ႉဝႃႈ ၶၼ်ႇထႃႇႁႃႈပိူင် တီႈဢၼ်ႁဝ်းဢုပ်ႉပိူင်ႇ ၽွင်းငမ်းမၼ်းလႆႈ ဢၼ်ဝႃႈၼၼ်ႉၼႆ မၼ်းမီးၼႆ ႁႂ်ႈႁဝ်းပွင်ႇၸႂ်ၸိူင်ႉၼႆဝႃႈ မီးဢၼ်လႂ်ၼႆ တီႈဢၼ်ႁဝ်းဢုပ်ႉပိူင်ႇ ၽွင်းငမ်းမၼ်းလႆႈတႄႉတႄႉၼႆ။ ၸွင်ႇတေဝႃႈ လၢႆးၵျၢင်ႉတိုဝ်းၵမ်ၼႆ တီႈဢၼ်ႁဝ်းမႃးၵျၢင်ႉယူႇ ၵူႈၶိင်ႇၵူႈၶၢဝ်း ၵူႈဝၼ်းၵူႈယၢမ်း ထိုင်ၶိင်ႇၶၢဝ်းယၢမ်းမၼ်းမႃးၼႆၵေႃႈ ႁဝ်းၵေႃႈလႆႈမႃးၶိုၼ်ႈၵျၢင်ႉၵမ်ယူႇ ၵူႈၶိင်ႇၵူႈၶၢဝ်းၵူႈယၢမ်းၼႆၵေႃႈ ႁွင်ႉဝႃႈ ပဵၼ်လၢႆး သဵၼ်ႈတၢင်းတႃႇတေၵႂႃႇၼိပ်ႉပၢၼ်ႇၼႆဝႃႇ။ ဢၼ်ၼႆႉပဵၼ်သဵၼ်ႈတၢင်းသၢႆတၢင်း တႃႇတေႁဵတ်းႁႂ်ႈႁဝ်းၵႂႃႇၼိပ်ႉပၢၼ်ႇၼႆ။ ၼႆႉၵေႃႈ ႁဝ်းတေလႆႈဢဝ် ႁူဝ်ၵႃႇထႃႇတွၼ်ႈတီႈ ဝုၼ်ၶမ်းၽြႃးပဵၼ်ၸဝ်ႈလႆႈႁေႃးဝႆႉၼႆလႄႈ ႁဝ်းၵေႃႈတေလႆႈဢဝ်ၵျၢင်ႉတိုဝ်းၵမ်ၵႂႃႇ ပဵၼ်ပရိယႄႇလွၵ်းလၢႆး တီႈဢၼ်ႁဝ်းလႆႈမႃးတင်ႈၸႂ် ႁဵတ်းဝိပသ်သၼႃႇ တႄႉတႄႉၼႃႇၼႃႇၼႆႉ မၼ်းၵေႃႈၵပ်းၵၢႆႇလူၺ်ႈ ၵၢၼ်ၵျၢင်ႉတိုဝ်းၵမ်ႁဝ်းတႄႉတႄႉလႄႈ ၸင်ႇတေဢဝ်ၵႃႇထႃႇၼႆႉ ၶဝ်ႈမႃးၼႂ်း ဢသိဝိတေႃးမၼသုတ်ႈၼႆႉ ဢၼ်ၼႆႉ ႁဝ်းတေလႆႈဢဝ်ၵႃႇထႃႇႁူဝ်တွၼ်ႈၼႆႉလႄႈ ပဵၼ်ဝတ်ႉထုတႃႇတေဢၼ် ၽိုၵ်းတူဝ်ၽိုၵ်းၸႂ်ႁဝ်းၼႆႉ ၼင်ႇႁိုဝ်ႁဝ်းတေလႆႈ ပႆယၢင်ႈၵႂႃႇၸူး ဝဵင်းၶမ်းမႁႃႇၼိရပၢၼ်ႇၼၼ်ႉၼႆၵေႃႈ ၼႆႉမၼ်းပဵၼ်ပုၼ်ႈၽွၼ်းႁဝ်း တႃႇတေလႆႈၵျၢင်ႉတိုဝ်းၵမ်ၵႂႃႇၼႆ။ ယဝ်ႉၵေႃႈ ၵႃႇထႃႇ တီႈဝႃႈဝႆႉၼႆႉ မီးယူႇသွင်တွၼ်ႈ။ သုသုၶံ ဝတ ၼိပ်ႉပႃႇၼံ သမ်ႇမႃႇသမ်ႇပုတ်ႉထ တေႇသိတံ ၼႆႉ ဢၼ်ၼႆႉၶေႃႈၼိုင်ႈ။ ဢသေႃးၵံ ဝိရၸံ ၶေႇမံ ယတ်ႉထ တုၵ်ႉၶံ ၼိရုတ်ႉၸတိ ၼႆႉ ဢၼ်ၼႆႉ ပေႃးဝႃႈပွင်ႇဝႃႈၼႆၵေႃႈ ပိူင်တႅၵ်ႈမၼ်းဝႃႈႁိုဝ်ၼႆ မီးၵူၼ်းၵေႃႉၼိုင်ႈၼႆႉ လႆႈတူၵ်းဢပျတ်ႈတၢင်းၽိတ်း ၶုၼ်ရႃႇၸဝူတ်ႈၼႆႉ ႁွင်ႉဝႃႈ တၢမ်ႇၶုၼ်ၼၼ်ႉၼႃႇ။ မိူၼ်ၼင်ႇၵူၼ်းၵေႃႉၼိုင်ႈ လႆႈၽိတ်းတၢမ်ႇၸႃႉၶွင်ၶုၼ်။ ၵမ်းၼႆႉ ပေႃးဝႃႈလႆႈၽိတ်းတၢမ်ႇၸႃႉၶွင်ရႃႇၸၶုၼ်ယဝ်ႉၼႆၵေႃႈ တေလႆႈတူၵ်းၶွၵ်ႈတူၵ်းၶုၵ်းၼႆၼၼ်ႉၼႃႇ။ မိူၼ်ၼင်ႇၵၢပ်ႈပၢၼ်ၽွင်းယၢမ်းလဵဝ် ပေႃးႁဝ်းႁဵတ်းၽိတ်းႁဵတ်းပိူင်ႈ ၼိုင်ႈ ႁဝ်းဝႃႈဢဝ်သိၼ်ႁႃႈ ဢွၼ်တၢင်းၼႆႉၵွၼ်ႇ ႁဝ်းၶႃႈတူဝ်ၸႂ်ပိူၼ်ႈတၢႆ။ ပေႃးၶႃႈလဵၵ်ႉလဵၵ်ႉဢွၼ်ႇဢွၼ်ႇၵူၺ်းတႄႉၵေႃႈ ဢမ်ႇပဵၼ်ယၢင်ႇၼင်ႇၵဝ်ႇ။ ပေႃးႁဝ်းၶႃႈသတ်းတူဝ်ယႂ်ႇ သတ်းတီႈဢၼ်ပိူၼ်ႈမီးၸဝ်ႈမီးၶွင်ၼႆၵေႃႈ ပေႃးပိူၼ်ႈႁၼ်ႁဝ်းၼႆၵေႃႈ ႁဝ်းၵေႃႈ ပေႃးႁဝ်းဢမ်ႇသၢႆႈပိူၼ်ႈၼႆၵေႃႈ ၼႆႁဝ်းတေလႆႈၶၢမ်ႇတူတ်ႈ ႁဝ်းတေလႆႈတိတ်းၶုၵ်းတိတ်းၶွၵ်ႈ။ ဢမ်ႇၼၼ်ၵေႃႈ ပေႃးႁဝ်းၵႂႃႇၶႃႈထႅမ်ၺႃးၵူၼ်းၼႆၵေႃႈ ဢၼ်ၼႆႉႁဝ်းၵေႃႈတေလႆႈတိတ်းၶုၵ်းတိတ်းၶွၵ်ႈၼင်ႇၵဝ်ႇ။ တင်ႈတႄႇၶႃႈတူဝ်ၸႂ်တၢႆပိူၼ်ႈလႄႈသင် ယဝ်ႉၵေႃႈ တင်ႈတႄႇလၵ်ႉဢဝ်ၶူဝ်းၶွင် တင်ႈတႄႇလဵၵ်ႉလဵၵ်ႉ တေႃႇထိုင်ယႂ်ႇယႂ်ႇ။ ပေႃးလဵၵ်ႉလဵၵ်ႉ ဢီးဢွၼ်ႇဢွၼ်ႇတႄႉၵေႃႈ ပဵၼ်မဵဝ်းၼိုင်ႈ။ ၵူၺ်းၵႃႈ လဵၵ်ႉလဵၵ်ႉၵေႃႈ မၼ်းၸၢင်ႈယႂ်ႇၶိုၼ်ႈၼင်ႇၵဝ်ႇ။ ၼၼ်ႉၵေႃႈ ပေႃးပိူၼ်ႈႁူႉပိူၼ်ႈႁၼ် ပိူၼ်ႈႁူႉပိူၼ်ႈႁၼ်မႃးၼႆၵေႃႈ ပိူၼ်ႈၵေႃႈတေတီႉယပ်ႉႁဝ်းၼင်ႇၵဝ်ႇ။ သၢမ်မႃးၼႆႉ ပေႃးႁဝ်းၵႂႃႇလဵၼ်ႈၸူႉလဵၼ်ႈၽူဝ်လဵၼ်ႈမေးပိူၼ်ႈ မိူၼ်ၼင်ႇႁဝ်းၵႂႃႇလဵၼ်ႈမေးပိူၼ်ႈ ပေႃးၽူဝ်ပိူၼ်ႈၸိူၵ်ႈမႃး ပိူၼ်ႈႁူႉပိူၼ်ႈႁၼ်မႃးၼႆၵေႃႈ ပိူၼ်ႈၸၢင်ႈႁဵတ်းႁႂ်ႈႁဝ်းတိတ်းၶုၵ်းတိတ်းၶွၵ်ႈ မိူၼ်ၼင်ႇႁဝ်းၵႂႃႇလဵၼ်ႈၽူဝ်ပိူၼ်ႈၵေႃႈ ၼင်ႇၼၼ်ၼင်ႇၵဝ်ႇ။ ဢဝ်ပႅတ်ႈတၢင်းၽိတ်း မိူၼ်ၼင်ႇ မုသႃႇၼႆႉ ၵမ်းမီးသမ်ႉဝႃႈဢမ်ႇမီးၼႆႉ ၵမ်းဢမ်ႇမီးသမ်ႉဝႃႈမီးၼႆႉ ပေႃးမၼ်းယႂ်ႇၶိုၼ်ႈ ႁဵတ်းႁႂ်ႈမၼ်းၽိတ်းမၼ်းပိူင်ႈယႂ်ႇၼမ်မႃးၼႆႉၵေႃႈ ၸၢင်ႈၺႃးတူတ်ႈဢႃႇၼႃႇ ရႃႇၸၶုၼ်ယူႇၼင်ႇၵဝ်ႇ။ ၵမ်းၼႆႉ ႁႃႈမႃးၼႆႉ ပေႃးႁဝ်းၵႂႃႇၵိၼ်လဝ်ႈ ၵႂႃႇပေႃႉ ၵႂႃႇဝုပ်း ၵႂႃႇတီပိူၼ်ႈ ဢမ်ႇၼၼ်ၵေႃႈ ၵိၼ်ယႃႈမႃႉယႃႈၽိၼ်ႇ တီႈဢၼ်မၼ်းၽိတ်းဢုပတေႇဝၢတ်ႈ ဢုပတေႇၵူတ်းမၢႆဝၢၼ်ႈမိူင်းၼႆႉၵေႃႈ ႁဝ်းတေတၢမ်ႇၺႃး တူတ်ႈရႃႇၸ တူတ်ႈၼင်ႇၵဝ်ႇၼႆဝႃႈ။ ဢၼ်ၼႆႉၵေႃႈ ႁူဝ်ၶေႃႈတြႃးၼႆႉၵေႃႈ ၼႆႉႁဝ်းၵေႃႈ သမ်ႉၶိုၼ်းထွမ်ႇၶဝ်ႈဢူၵ်းၶဝ်ႈၸႂ်ယဝ်ႉၵေႃႈ ႁဵတ်းပဵၼ်လၢႆး ၸၢင်ႈတိုဝ်းၵမ်ၵႂႃႇ။ ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇဝႃႈၼႆ။ ပုင်ႇတႅၵ်ႈ ဝုၼ်ၶမ်းၽြႃးပဵၼ်ၸဝ်ႈဝႃႈ မိူၼ်ၼင်ႇၵူၼ်းၵေႃႉၼိုင်ႈ မၼ်းလႆႈၺႃးတူတ်ႈတၢမ်ႇရႃႇၸ လႆႈပၼ်တူတ်ႈတၢမ်ႇမၼ်းၼႆယဝ်ႉလႄႈ ၼႆ တူၵ်းၶုၵ်းတူၵ်းၶွၵ်ႈၵႂႃႇ။ ႁဝ်းၵေႃႈႁူႉယူႇလီလီဝႃႈ ၵူၼ်းဢၼ်တေယူႇၼႂ်းၶုၵ်းၼႂ်းၶွၵ်ႈၼၼ်ႉၼႆၵေႃႈ မၼ်းတေတုၵ်ႉၶၶၢၼ်ၸႂ် ပေႃးတၼ်းႁိုဝ်ၼႆ။ ႁဝ်းဝႃႈ ႁဝ်းယူႇႁိူၼ်းယူႇတင်းဝၼ်း ယူႇၵျွင်းယူႇတင်းဝၼ်းၼႆ ပေႃးဝႃႈဢမ်ႇမီးၸႂ်တြႃးၼႆၵေႃႈ ယင်းၶႂ်ႈပွၵ်ႈႁေႃပွၵ်ႈႁိူၼ်း ယင်းၶႂ်ႈၵႂႃႇတၢင်းၼႆႉတၢင်းၼႃႈယူႇၼင်ႇၵဝ်ႇ။ ႁဝ်းဝႃႈ ယူႇဝတ်ႉယူႇၵျွင်းၵေႃႈ ပေႃးယူႇႁေႃယူႇႁိူၼ်းၼႆၵေႃႈ ယူႇတီႈၵဝ်ႇတီႈလဵဝ်ၵေႃႈ ၶႂ်ႈဢႅဝ်ႇၶႂ်ႈလႅဝ်ႇၼင်ႇၵဝ်ႇ။ ဢၼ်ၼႆႉသမ်ႉ ထုၵ်ႇၺႃးတိတ်းၶုၵ်းတိတ်းၶွၵ်ႈတႄႉၵေႃႈ ႁႃတီႈဝႃႈမၼ်းဢမ်ႇမီးၼင်ႇၵဝ်ႇ ဝႃႈၼႆ။ ၵမ်းၼႆႉ ရႃႇၸၶုၼ်ၼၼ်ႉၼႆႉ ၶုၼ်မိူင်းၼၼ်ႉ ၸင်ႇလႆႈမွၵ်ႇၼႄ ၵူၼ်းဢၼ်ၽိတ်း ရႃႇၸတူတ်ႈ တိတ်းၶုၵ်းတိတ်းၶွၵ်ႈၼႆႉ ဝႃႈႁိုဝ်ၼႆ သင်ဝႃႈ မိူဝ်ႈဢမ်ႇၶႂ်ႈႁဵတ်းၵၢၼ် မိူဝ်ႈဢမ်ႇၶႂ်ႈႁဵတ်းလွင်ႈဢၼ်ယၢပ်ႇၽိုတ်ႇၼႆ ၵဝ်တေပၼ်ငူးမႂ်းဝႃႈ။ ငူးႁၢႆႉၼႆႉ မီးယူႇသီႇတူဝ်ၼႆႉ၊ ငူးဢၼ်ၶုၼ်ႁေႃၶမ်းတေလဵင်ႉဝႆႉၼႆႉ ႁၢႆႉၼႃႇဝႃႈ မီးသီႇတူဝ်ဝႃႈၼႃႇ။ ငူးတူဝ်ၼိုင်ႈၼႆႉ ၸိုဝ်ႈဝႃႈ ၵတမုၶဝႃႈ။ ငူးထႅင်ႈတူဝ်ၼိုင်ႈသမ်ႉၼႆႉ ပူႇတိမုၶဝႃႈ။ ငူးထႅင်ႈတူဝ်သမ်ႉပဵၼ် ဢၵ်ႉၵိမုၶၼႆဝႃႈ။ ငူးထႅင်ႈတူဝ်သမ်ႉၼႆႉ ပဵၼ် ပႅၵ်ႉၶမုၶၼႆဝႃႈ။ ငူးသီႇတူဝ်ၼႆႉ ႁၢႆႉၼႃႇၼႆဝႃႈ။ ၵူၺ်းၵႃႈ မၼ်းၵေႃႈၸူမ်းယူႇၼင်ႇၵဝ်ႇ။ ႁဵတ်းသင်လႄႈဝႃႈၼၼ်ၼႆ မၼ်းၵေႃႈမီးၼႃႈတီႈပုၼ်ႈၽွၼ်း တႃႇတေလုမ်းလႃး ထိုင်ၶိင်ႇၶၢဝ်းယၢမ်းမိူဝ်ႈမၼ်းၵိၼ်ၼႆၵေႃႈ မၼ်းၶႂ်ႈယၢၵ်ႇၼမ်ႉၵေႃႈ ပၼ်မၼ်းၵိၼ်ၼမ်ႉ၊ မၼ်းၶႂ်ႈယၢၵ်ႇမဵဝ်းလႂ်ၵေႃႈ ဢႃႇႁႃႇရတၢင်းၵိၼ်မဵဝ်းလႂ်ၼႆၵေႃႈ ပၼ်မၼ်းၵိၼ်ယူႇ ၵူႈမိူဝ်ႈၵူႈဝၼ်း။ ယဝ်ႉၵေႃႈ ပေႃးထိုင်ၶိင်ႇၶၢဝ်းယၢမ်းမိူဝ်ႈၼွၼ်းၼႆၵေႃႈ ပၼ်မၼ်းၼွၼ်းၼႆ ပတ်းပူဝ်လုမ်းလႃးယူႇ၊ မၼ်းၵေႃႈမူၼ်ႈမူၼ်ႈပျေႃႇပျေႃႇသိူဝ်းသိူဝ်းယူႇ။ ၵွပ်ႈပိူဝ်ႈဝႃႈ မၼ်းလႆႈလူလုမ်းလႃးငူးႁၢႆႉသီႇတူဝ်ၼၼ်ႉၼႆၵေႃႈ မၼ်းလႆႈႁဵတ်းၵၢၼ်ၼၵ်း မိူၼ်ၼင်ႇဢၼ်တီႈပိူၼ်ႈ ၵႂႃႇတိတ်းၶုၵ်းတိတ်းၶွၵ်ႈ တေလႆႈၸႂ်ႉႁဵတ်းၵၢၼ်ဢၼ်ၼၵ်းဢၼ်ႁႅင်းၼႆႉ ဢၼ်ၼၼ်ႉၼႃႇ။ ဢၼ်ၼႆႉၵေႃႈ လႆႈယူႇလီၵိၼ်လီ ဢမ်ႇၵႃးဢဝ်ၼႆၵေႃႈ လႆႈလဵင်ႉငူးႁၢႆႉၵူၺ်းၼင်ႇၵဝ်ႇၼႆဝႃႈ။ မၼ်းၵေႃႈမူၼ်ႈမူၼ်ႈႁူမ်ႁူမ်ၸူမ်းၸူမ်း ပူၼ်ႉမိူဝ်ႈပူၼ်ႉဝၼ်းၵႂႃႇ ပူၼ်ႉဝူင်ႈၵႂႃႇ ပူၼ်ႉလိူၼ်ၵႂႃႇ ပူၼ်ႉပီၵႂႃႇၼႆ။ ၵမ်းၼႆႉ ယူႇယူႇမႃးၼႆ ၸင်ႇတေမီးပိင်ႇၺႃႇသီႇဝႃႈၼႃႇ ၽူႈမီးပိင်ႇၺႃႇတၢင်းႁူႉၵေႃႉၼိုင်ႈၼႆဝႃႈ မႃးမွၵ်ႇၵၢဝ်ႇၼႄမၼ်းဝႃႈ ဢၢႆႈဢိူၺ်း ၼႆဝႃႈ တီႈဢၼ်မႂ်းလဵင်ႉယူႇၽွင်းယၢမ်းလဵဝ်ၼႆႉ ငူးဢၼ်ၼႆႉၼႆႉ မၼ်းႁၢႆႉၼႃႇဢိူဝ်ႈ ၼႆဝႃႈ။ မႂ်းသမ်ႉၵုမ်ႇၵုမ်ႇႁူမ်ႁူမ်ၸူမ်းၸူမ်းဢေႈ လူလူလုမ်းလႃးမၼ်းယူႇသေႇသေႇ ၼႆဝႃႈ။ မဵဝ်းဝႃႈ ငူးတူဝ်ၼိုင်ႈ ဢၼ်ၸိုဝ်ႈဝႃႈ ၵတမုၶၼႆႉ ၼႆဝႃႈ ပေႃးဝႃႈမၼ်းလႆႈသၵ်းသႂ်ႇယဝ်ႉၼႆၼႆႉ မၼ်းၸၢင်ႈပဵၼ်လၢင်ႈပဵၼ်ၶႅင်ၵႂႃႇၵမ်းလဵဝ်ဝႃႈၼႃႇ၊ ၸၢင်ႈတၢႆၽၢၵ်ႇပဵၼ်လၢင်ႈပဵၼ်ၶႅင်ၵႂႃႇၵမ်းလဵဝ်ဝႃႈ ပေႃးဝႃႈမၼ်းလႆႈသၵ်းသႂ်ႇယဝ်ႉၼႆ ငူးတူဝ်တီႈၼိုင်ႈ။ ၵမ်းၼႆႉ ငူးတူဝ်တီႈသွင်ၼၼ်ႉၼႆ ပူႇတိမုၶ ၼႆဝႃႈ ပေႃးဝႃႈမၼ်းလႆႈသၵ်းသႂ်ႇယဝ်ႉၼႆ မၼ်းတေတူႇတေလၢၼ်ႈ တေပဵၼ်ပိူဝ်ႉပဵၼ်ပွင်းၵႂႃႇ ယဝ်ႉၵေႃႈတၢႆ ၼႆဝႃႈ။ ငူးတီႈသၢမ်ၼႆႉ ၼႆႁွင်ႉဝႃႈ ဢၵ်ႉၵိမုၶ။ ပေႃးဝႃႈမၼ်းသၵ်းမႃးၼႆ ၾႆးလိူတ်ႇၾႆးမႆႈဝႃႈ မႆႈႁွၼ်ႉ ပေႃးၸွတ်ႇၵႂႃႇတင်းတူဝ်ဝႃႈ ပေႃးၵတ်းၵေႃႈၵတ်းၵႂႃႇတင်းတူဝ်ဝႃႈ ယဝ်ႉၵေႃႈတၢႆၵႂႃႇ ၼႆဝႃႈ။ ၵေႃႈၼႆ ငူးထႅင်ႈတူဝ်ၼိုင်ႈၼႆႉ သမ်ႉၸိုဝ်ႈဝႃႈ ပႅၵ်ႉၶမုၶၼၼ်ႉၼႆဝႃႈ။ ပေႃးဝႃႈမၼ်းလႆႈသပ်းၵႂႃႇယဝ်ႉၼႆ ၸၢင်ႈဢဝ်ၶူင်းၼႂ်း ၼႂ်းတပ်း ၼႂ်းပွတ်ႇ ၼႂ်းသႆႈ ဢဵၼ်ၸိူဝ်းၼႆႉ လိူတ်ႈၸိူဝ်းၼႆႉ ၸၢင်ႈပုတ်းၸၢင်ႈၶၢတ်ႇၵႂႃႇလႄႈ တၢႆၵႂႃႇ ဝႃႈ။ မၼ်းပဵၼ်ငူးႁၢႆႉလူင် မိူဝ်ႈၼႆႉဝႃႈ။ ပေႃးဝႃႈမိူဝ်းဢမ်ႇပၢႆႈ ၼႂ်းၶွၵ်ႈၼႆႉ မိူဝ်းၵုမ်ႇၵႃႈ လဵင်ႉလူလုမ်းလႃး ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း မိူဝ်းယူႇၸိူင်ႉၼၼ်ၸိုင်ၼႆ ဝၼ်းၼိုင်ႈၸဝ်ႉၸဝ်ႉၼႆႉ မၼ်းတေ တူဝ်လႂ်ဢမ်ႇတူဝ်ၼိုင်ႈၼႆႉ မၼ်းတေသၵ်းပၼ်မိူဝ်း မိူဝ်းတေတၢႆ ၼႆဝႃႈ။ မၼ်းၸင်ႇတေၵူဝ်ဝႃႈ ၵမ်းၼႆႉ ထိုင်ဝၼ်း ထိုင်ၶိုၼ်းမႃး မၼ်းၸင်ႇတေဝူၼ်ႉဝႃႈ ဢေႃႈ ၼင်ႇႁိုဝ်လႄႈ ၵဝ်တေလႆႈဢွၵ်ႇပၢႆႈၶွၵ်ႈၶင် ၶွင်ဢၼ်ၼႆႉၼႆႉ တေလႆႈၶတ်းၸႂ် ၼႆဝႃႈၼႆ။ ၵမ်းၼႆႉ ထိုင်ဝၼ်းၼိုင်ႈမႃးၵေႃႈ မၼ်းၵေႃႈ ၼႅတ်ႈလၵ်ႉပၢႆႈဢွၵ်ႇၵႂႃႇ ၵမ်းၼႆႉ။ ၵမ်းၼႆႉ ပေႃးဝႃႈမၼ်းလႅၼ်ႈလၵ်ႉပၢႆႈဢွၵ်ႇၵႂႃႇယဝ်ႉၼႆ ၵမ်းၼႆႉ ၶုၼ်ႁေႃၶမ်းၸင်ႇတေႁူႉ။ ပေႃးႁူႉယဝ်ႉၼႆ ၸင်ႇတေႁိုဝ် လၢၵ်ႈမႃႉလွမ်ႈၼႆႉ ႁွင်ႉဝႃႈ ႁၢၼ်ဢၼ်တီႈမေႃဢဝ်ၵူၼ်း မေႃယၢပ်ႉၵူၼ်းၼၼ်ႉၼႃႇ ႁႃႈၵေႃႉဝႃႈၼႃႇ။ လၢၵ်ႈမႃႉလွမ်ႈႁၢၼ်ႁႃႈၵေႃႉၼၼ်ႉ ၸႂ်ႉလိုပ်ႈယၢပ်ႉဝႃႈ။ ၵူၺ်းၵႃႈ လၢပ်ႈယၢပ်ႉတၢၼ်ႇႁိုဝ်ၵေႃႈ ဢမ်ႇပႆႇၶိုတ်းမၼ်းဝႃႈ။ မၼ်းၵေႃႈ ၼႅတ်ႈလႅၼ်ႈၼႆလႄႈ ဢွၵ်ႇပၢႆႈၵႂႃႇၼႆဝႃႈ။ ၵေႃႈၼႆ ပေႃးတေဢဝ်ၵူၼ်းႁၢႆႉလႄႈ လိုပ်ႈမၼ်းတိၵ်းတိၵ်းတႄႉ မၼ်းၵေႃႈ ၶႅၼ်းတေပၢႆႈၵႂႃႇတိၵ်းတိၵ်းဢႃႈ။ သေႃးမၼ်းတၢင်းႁၢႆႉၼႆႉ မၼ်းလႆႈဝႃႈ တေလႆႈသေႃးမၼ်းတၢင်းလီ ၼႆဝႃႈၼႆ။ ၵမ်းၼႆႉ ၸင်ႇတေဢဝ်ၵူၼ်းဢၼ်ၵိၼ်သုၵ်းၵိၼ်လိပ်းၵၼ်ဝႃႈ ဢၼ်ပဵၼ်မိတ်ႉသူၺ်ႇ ၵိၼ်သုၵ်းၵိၼ်လိပ်းၵၼ်ၼၼ်ႉဝႃႈ။ ဢဝ်သေႃး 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 ဢဝ်သူၼ်းမၼ်း ၼင်ႇႁိုဝ်လႄႈ ဝႃႈၵႂၢမ်းဝၢၼ် ၵႂၢမ်းဢူၼ်ႇ ၵႂၢမ်းဢွၼ်ႇ ၼင်ႇႁိုဝ်လႄႈ မၼ်းတေထွမ်ႇ ၵူၼ်းမိုတ်ႈၵူၼ်းၵိူၺ်းမၼ်းၼၼ်ႉ။ ၵူၺ်းၵႃႈ မၼ်းၵေႃႈဢမ်ႇထွမ်ႇဝႃႈ မၼ်းၵူဝ်ၼႃႇဝႃႈ ငူးလူင်သီႇတူဝ်ၼၼ်ႉ မၼ်းၵူဝ်ၵႂႃႇတိတ်းၶုၵ်းတိတ်းၶွၵ်ႈ။ မၼ်းတေပွၵ်ႈၶိုၼ်းတၢင်းလင်ၼႆၵေႃႈ ပဵၼ် ၼိုင်ႈ ၵေႃႈတေလႆႈတူၵ်းထွၵ်ႈ၊ သွင်မႃး ၵေႃႈတေၺႃးငူးၼၼ်ႉ တွတ်ႇတၢႆၵူၺ်းၼင်ႇၵဝ်ႇ ၼႆဝႃႈ။ တိုၼ်းဢမ်ႇၶႂ်ႈပွၵ်ႈၶိုၼ်းတၢင်းလင်ယဝ်ႉ၊ တိုၼ်းတေဢဵၼ်းဢၢၼ်းၵႂႃႇတၢင်းၼႃႈတိၵ်းတိၵ်းယဝ်ႉ ၼႆဝႃႈၼႆ။ ၵေႃႈၼႆ ယူႇယူႇ မၼ်းလႅၼ်ႈၶဝ်ႈထိူၼ်ႇၶဝ်ႈပႃႇၵႂႃႇယဝ်ႉၼႆ ၵႂႃႇႁၼ်ႁိူၼ်းယူႇႁူၵ်းလင်။ ၵေႃႈၼႆ ပေႃးဝႃႈမၼ်းၵႂႃႇႁၼ်ႁိူၼ်းႁၢင်ႇယူႇႁူၵ်းလင်ဝႃႈ၊ ႁိူၼ်းယူႇတႄႉ ဢမ်ႇၸႂ်ႈၼင်ႇၵဝ်ႇ၊ ႁိူၼ်းႁၢင်ႇဝႃႈ၊ ႁိူၼ်းႁၢင်ႇႁူၵ်းလင်ဝႃႈ။ ၵေႃႈၼႆၵေႃႈ မၼ်းႁိူဝ်ႉ မၼ်းဢူၼ်ႈ မၼ်းမွႆႈ မၼ်းၵူၼ်ႉၼႆယဝ်ႉၼႆၵေႃႈ မၼ်းၵေႃႈၶိုၼ်ႈၵႂႃႇတီႈလင်တီႈၼိုင်ႈဝႃႈ။ ၵေႃႈၼႆ ပေႃးမၼ်းၶိုၼ်ႈၵႂႃႇတီႈလင်တီႈၼိုင်ႈၵေႃႈ ၶဝ်ႈၵေႃႈၶႂ်ႈယၢၵ်ႇ ၼမ်ႉၵေႃႈၶႂ်ႈယၢၵ်ႇ။ ၵူၺ်းၵႃႈ မၼ်းပဵၼ်ႁိူၼ်းႁၢင်ႇႁိူၼ်းႁၢမ်းၼႃႇ၊ မၼ်းဢမ်ႇမီးၵူၼ်းယူႇတူၺ်း။ ၵေႃႈၼႆ ယူႇယူႇ မၼ်းတိုၵ်ႉတေၼွၼ်းၵႂႃႇၵူၺ်းၼႆႁမ်ႉ မီးၸူၼ်ဝႃႈၼႆ၊ မီးၸူၼ်ယူႇႁူၵ်းၵေႃႉဝႃႈ။ မီးၸူၼ်ယူႇႁူၵ်းၵေႃႉ ၸူၼ်းၵၼ်ဢုပ်ႇၵၼ်ၼႆလႄႈ ႁဝ်းတေမိူဝ်းၶိုၼ်ႈႁိူၼ်း ႁဝ်းႁူၵ်းၵေႃႉၼႆႉ ႁဝ်းၵႂႃႇၵေႃႉလင်လင်ၼႆဝႃႈ။ မီးသင်ၵေႃႈ ဢဝ်မႃးသဵင်ႈသဵင်ႈၼႆဝႃႈ၊ ၶူဝ်းလဵင်းသင် ယူႇၼႂ်းႁေႃၼႂ်းႁိူၼ်းၼႆႉၼႆဝႃႈ။ ၵေႃႈၼႆ ပေႃးမၼ်းလႆႈယိၼ်းၸိူင်ႉၼၼ်ယဝ်ႉၸိုင်ၼႆ မၼ်းၵေႃႈတူၵ်းၸႂ်ၵူဝ်ၵမ်းၼႆႉ။ ၵဝ်ၵေႃႈဢမ်ႇမီးငိုၼ်း ၵဝ်ၵေႃႈဢမ်ႇမီးၶမ်းၼႃႇ၊ သင်ဝႃႈၸူၼ်မႃးၸူၼ်ၵဝ်ၵေႃႈ မၼ်းၵေႃႈတေၶႃႈတေႁႅမ်ၵဝ်တၢႆၵူၺ်းၼင်ႇၵဝ်ႇ။ ၸိူင်ႉႁိုဝ်ၵေႃႈ ၵဝ်ၶႂ်ႈယၢၵ်ႇၶဝ်ႈ ၶႂ်ႈယၢၵ်ႇၼမ်ႉတၢၼ်ႇႁိုဝ် တုၵ်ႉၶၶၢၼ်ၸႂ်တၢၼ်ႇႁိုဝ်ၵေႃႈ ၵဝ်တိုၼ်းတေၵႂႃႇတၢင်းၼႃႈယူႇတိၵ်းတိၵ်းဢႃႈ၊ ၵဝ်တေဢမ်ႇယူႇဢႃႈ ႁိူၼ်းလင်ၼႆႉၼႆ။ ႁူႉဝႃႈ ၼႂ်းႁိူၼ်းႁူၵ်းလင်ၼႆႉ ၵႂႃႇယူႇႁိူၼ်းသဝ်းလင်လႂ်ၵေႃႈ မၼ်းဢမ်ႇလွတ်ႈၽေးၼင်ႇၵဝ်ႇ။ ယူႇၵေႃႈ မၼ်းဢမ်ႇမီးဢထိပ်ႉပႄႇၽွၼ်းလီၼင်ႇၵဝ်ႇ၊ ယူႇၵေႃႈ ဢမ်ႇမီးၶဝ်ႈမီးၼမ်ႉ ဢမ်ႇမီးသင်ၵိၼ်ၼင်ႇၵဝ်ႇ၊ တႃႉၵဝ်ဢွၵ်ႇပၢႆႈၵႂႃႇလူး ၼႆဝႃႈၼႆ။ ၵေႃႈၼႆ မၼ်းၵေႃႈဝႅၼ်တူၵ်းမႃးလႄႈ ဢွၵ်ႇပၢႆႈၵႂႃႇ။ ၵေႃႈၼႆ ပေႃးမၼ်းဢွၵ်ႇပၢႆႈၵႂႃႇယဝ်ႉၼႆ မၼ်းၵေႃႈၵႂႃႇ ၵႂႃႇ ၵႂႃႇ ၵႂႃႇတိၵ်းတိၵ်း။ ပေႃးဝႃႈမၼ်းၵႂႃႇတိၵ်းတိၵ်းယဝ်ႉၼႆ ၵႂႃႇႁၼ်ၼမ်ႉယႂ်ႇၵႂၢင်ႈၼႃႇဝႃႈ၊ ၼမ်ႉလူင် ၼမ်ႉပၢင်ႇလၢႆႇလူင်ၼႆႉ ယႂ်ႇၵႂၢင်ႈၼႃႇဝႃႈ။ ပေႃးဝႃႈလွမ်တူၺ်းၵႆၵႆၼႆႉ သမ်ႉမိူၼ်ၼင်ႇမီးၽင်ႇပုၼ်ႉယူႇၼင်ႇၵဝ်ႇဝႃႈ။ ၵေႃႈၼႆ မၼ်းၸင်ႇတေႁဵတ်းႁိုဝ်လႃႇၼႆ ၼႆဝႃႈ။ ပေႃးၵဝ်တေပွၵ်ႈၶိုၼ်းတၢင်းလင်ၼႆၵေႃႈ ၸူၼ်ႁူၵ်းၵေႃႉၼၼ်ႉၵေႃႈ တေႁႃယၢပ်ႇတီႉၵဝ်ၼင်ႇၵဝ်ႇ။ ၵူၼ်းႁၢၼ် တီႈႁႃႈၵေႃႉၼၼ်ႉ ဢၼ်မေႃတီႉၵူၼ်းၼၼ်ႉၼႆၵေႃႈ သမ်ႉတေယၢပ်ႇၵဝ်ပွၵ်ႈၵႂႃႇ ၶင်ၶုၵ်းၶင်ၶွၵ်ႈၶိုၼ်း။ ငူးႁၢႆႉၵေႃႈ သမ်ႉတေတွတ်ႇႁႂ်ႈၵဝ်တၢႆၵူၺ်းၼင်ႇၵဝ်ႇ။ ၶုၼ်ၵေႃႈ သမ်ႉတေႁဵတ်းႁႂ်ႈၵဝ်တၢမ်ႇႁၢႆႉလိူဝ်ၼႆႉထႅင်ႈ ၼႆဝႃႈၼႆ။ မၼ်းၵေႃႈ ႁဵတ်းၸိူင်ႉႁိုဝ်ၵေႃႈ ၵဝ်တေၶၢမ်ႈၵႂႃႇၽင်ႇပုၼ်ႉၼႃႇ ၼႆဝႃႈ။ မၼ်းၸင်ႇတေၵႂႃႇႁႃတုမ်မႆႉပွတ်းပွတ်းပိတ်းပိတ်း မႆႉႁၵ်းမႆႉႁႅင်ႈ ႁဵတ်းပေႇမၼ်း တႃႇတေၶၢမ်ႈၵႂႃႇၽင်ႇပုၼ်ႉ ဝႃႈၼႆ။ ၵေႃႈၼႆ ပေႃးဝႃႈမၼ်းတေႁဵတ်းပေႇၶၢမ်ႈၵႂႃႇၽင်ႇပုၼ်ႉၼႆၵေႃႈ မႆႉၽၢႆးႁႂ်ႈမီးၼင်ႇၵဝ်ႇ။ မၼ်းၵေႃႈ မီးၵေႃႈ ၵွႆးၵွႆးၽၢႆးၵႂႃႇၵႃႈ ၼႆဝႃႈ။ မၼ်းၵေႃႈၸင်ႇတေဢဝ်တိၼ်မၼ်းထိပ်ႇဝႆႉ ဢဝ်မိုဝ်းမၼ်းဝၵ်ႉဝႆႉ ၵႂႃႇလွႆးလွႆးဝႃႈၼႆ။ မိူဝ်ႈမၼ်းၸမ်တေၵႂႃႇ ၸမ်ၵႂႃႇၵေႃႈၼႆ ပေႃးမၼ်းၵႂႃႇၵႂႃႇတီႈလဵဝ် မၼ်းၵေႃႈႁၼ်ၼႃႇ ၵမ်းၼႆႉ ႁၼ်တီႈၽင်ႇပုၼ်ႉယူႇ ၵႆလွႆးလွႆးဝႆႉဢႃႇၼႃႇ ႁၼ်ယူႇတၢင်းပုၼ်ႉၼႃႇ ႁၼ်ယူႇၵႆဝႆးဝႆး မွၵ်ႈၵႃႈၼႂ်းၶၢဝ်းတၢင်း ႁွင်ႉဝႃႈ မွၵ်ႈၵႃႈ 10 ယူႇၸၼႃႇ ၼႆလႄႈ မွၵ်ႈၵႃႈ 1 ယူႇၸၼႃႇၼႆၵေႃႈလႆႈ ႁဝ်းပုင်ႇတႅၵ်ႈမၼ်းၵႂႃႇ။ ၵေႃႈၼႆ ပေႃးဝႃႈမၼ်းပူၼ်ႉၵႂႃႇမွၵ်ႈ 1 ယူႇၸၼႃႇ ၸမ်တေထိုင်ယဝ်ႉၼႆ ဢၼ်ၸႃႉပဵၼ်ၸူၼ်လႄႈသင် ဢၼ်ၸႃႉပဵၼ်ၵူၼ်းဢၼ်မေႃယၢပ်ႇ ၵူၼ်းႁၢႆႉၼၼ်ႉလႄႈသင်ၼႆ ဢၼ်ႁႃႈၵေႃႉၼၼ်ႉ ဢၼ်ၵူၼ်းမိုတ်ႈၵူၺ်းၵၼ် ပဵၼ်ပီႈၼွင်ႉၵၼ် ႁိမ်းႁွမ်းၵၼ်ၼၼ်ႉ ႁွင်ႉသၼ်ႇသႂ်ႇမၼ်းဝႃႈ ပွၵ်ႈမႃးၶိုၼ်းလႄႈ ၼႆဝႃႈ မိူဝ်းယႃႇပေၵႂႃႇယဝ်ႉ ၼႆဝႃႈ ႁဝ်းမႃးႁပ်ႉမိူဝ်း ၼႆဝႃႈ ဢမ်ႇပၼ်မိူဝ်းတုၵ်ႉၶၼင်ႇၵဝ်ႇ ၼႆဝႃႈ။ မၼ်းၵေႃႈၵူဝ်ၼႃႇ ပေႃးမၼ်းၵူဝ်ၵေႃႈ ၵဝ်တိုၼ်းဢမ်ႇပွၵ်ႈဢႃႈ သဵၼ်ႈတၢင်းၵဝ်ၼႆႉ ၵဝ်လူဝ်ႇၵႂႃႇတၢင်းၼႃႈတိၵ်းတိၵ်းၵူၺ်း တၢင်းလင်ဢၼ်ဝႃႈၼႆႉ ၵဝ်တိုၼ်းဢမ်ႇႁူၼ်ပွၵ်ႈၶိုၼ်းဢႃႈ ၸိူင်ႉႁိုဝ်ၵေႃႈယဝ်ႉယႃႇ။ မၼ်းၵေႃႈ ၸမ်တေထိုင်ယဝ်ႉဝႃႈ ၽင်ႇပုၼ်ႉၵဝ်ၵေႃႈႁၼ်ယူႇလူး လွႆဢၼ်တီႈမၼ်း ၽင်ႇၼႃႈပုၼ်ႉ တီႈမၼ်းမီးဝႆႉၼၼ်ႉ ၵဝ်ၵေႃႈႁၼ်ယဝ်ႉလူး ၸမ်တေထိုင်ယူႇၼင်ႇၵဝ်ႇ ၼႆဝႃႈ။ ဢၼ်ၼႆႉ ၼႆႉၵေႃႈ မၼ်းၵေႃႈၽၢႆႇၵႂႃႇ မၼ်းၵေႃႈသိူဝ်းသႃႇၸႂ်ဝႃႈ ၵွပ်ႈပိူဝ်ႈမၼ်းၵႂႃႇႁၼ်ၽင်ႇပုၼ်ႉဝႆႉယဝ်ႉၼၼ်ႉလႄႈ မၼ်းၵေႃႈၸင်ႇတေသိူဝ်းသႃႇၸႂ်ဝႃႈၼႆၼႃႇ။ ဢၼ်ၼႆႉၵေႃႈ မၼ်းပဵၼ်ပုင်ႇတႅၵ်ႈမၼ်းၸိူင်ႉၼင်ႇႁိုဝ်လႃႇၼႆ ပုင်ႇတႅၵ်ႈတီႈဢၼ်ႁဝ်းလႆႈမႃး ၶေႃႈတီႈၼိုင်ႈၼႆ ပုင်ႇတႅၵ်ႈဢၼ်တီႈဢၼ်ႁဝ်းလႆႈမႃး ၺႃးတၢမ်ႇတူတ်ႈ ရႃႇၸၶုၼ် ဢၼ်ဝႃႈၼၼ်ႉ ၵၢမ်ႇႁဝ်းၼၼ်ႉၼႃႇ ဢၼ်ၼႆႉပဵၼ်ၵၢမ်ႇတီႈႁဝ်းလႆႈမႃးပဵၼ်ၽဝၸၢတ်ႈပၢၼ်ၵူၼ်း ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းလႆႈမႃးၵိူတ်ႇပဵၼ်ၵူၼ်းၼႂ်းၽွင်းယၢမ်းမိူဝ်ႈလဵဝ်ၼႆႉၼႆ မိူၼ်ၼင်ႇႁဝ်းမႃးၺႃးတၢမ်ႇ ရႃႇၸၶုၼ် ၼင်ႇၵဝ်ႇဢၼ်ၼႆႉ ႁဵတ်းႁႂ်ႈႁဝ်းတိတ်းၶုၵ်းတိတ်းၶွၵ်ႈဢႃႈ ၵိူတ်ႇမႃးၼႂ်းၽဝၸၢတ်ႈပၢၼ်ပဵၼ်ၵူၼ်းၼၼ်ႉၼႃႇ ႁွင်ႉဝႃႈၵႃႇမၽဝၼၼ်ႉၼႃႇ ၵိူတ်ႇမႃးၼႂ်းၶၢဝ်းယၢမ်းမိူဝ်ႈလဵဝ် ၵိူတ်ႇမႃးပဵၼ်ၵူၼ်းၼၼ်ႉ မိူၼ်ၼင်ႇႁဝ်းမႃးတိတ်းၶုၵ်းတိတ်းၶွၵ်ႈ ၵၢမ်ႇၸူၼ်းမႃးၼၼ်ႉၼႃႇ ႁဝ်းႁဵတ်းၵၢမ်ႇလီဝႆႉလႄႈသင် ၵၢမ်ႇႁၢႆႉဝႆႉလႄႈသင်ၼႆ ၵၢမ်ႇႁဝ်းၸူၼ်းမႃးပဵၼ် ၵိူတ်ႇမႃးပဵၼ်ၵူၼ်း ၵွပ်ႈပိူဝ်ႈဝႃႈ ၵုသူဝ်ႇၽွၼ်းလီတီႈႁဝ်းလႆႈႁဵတ်းဝႆႉ ၵူၺ်းၵႃႈမၼ်းပဵၼ်ၵုသူဝ်ႇၽွၼ်းလီတီႈဢမ်ႇႁဵတ်းႁႂ်ႈပူၼ်ႉတူၺ်းၼင်ႇၵဝ်ႇ သင်ဝႃႈပေႃးႁဵတ်းႁႂ်ႈပူၼ်ႉတႄႉၵေႃႈ ႁဝ်းၵေႃႈဢမ်ႇလႆႈမႃးႁဵတ်းမႃးတႄႇမႃးသၢင်ႈထႅင်ႈ ႁဝ်းၵေႃႈပဵၼ်တီႈဢၼ်ၵႂႃႇတၢင်းၼႃႈၵူၺ်းၼင်ႇၵဝ်ႇ။ ၵေႃႈၼႆ ပေႃးဝႃႈပဵၼ်ငူးႁၢႆႉၼႆလူး ၼႆဝႃႈ ငူးႁၢႆႉႁႂ်ႈပဵၼ်သင်ဝႃႈ ငူးႁၢႆႉသီႇတူဝ်ၼၼ်ႉ တူဝ်တီႈၼိုင်ႈၼၼ်ႉ ႁွင်ႉဝႃႈ ၵတမုၵ်ႉၶၼၼ်ႉၼႆႉ ပဵၼ်ပထဝီထၢတ်ႈဝႃႈ။ ပထဝီထၢတ်ႈၼႆႉ မၼ်းၸၢင်ႈႁဵတ်းႁႂ်ႈႁဝ်းၶႅင်ႁဝ်းလၢင်ႈၼၼ်ႉၼႃႇ။ ပေႃးဝႃႈထၢတ်ႈလိၼ်မၼ်းလူႉမႃး ၸၢင်ႈႁဵတ်းႁႂ်ႈႁဝ်းၶႅင်ႁဝ်းလၢင်ႈ ပဵၼ်လႄႇၽႅတ်ႉ ပဵၼ်တၢႆၽၢၵ်ႇတၢႆသင်ၼၼ်ႉၼႃႇ။ ဢၼ်ၼၼ်ႉၼႃႇ မၼ်းမိူၼ်ၼင်ႇငူးႁၢႆႉၼိုင်ႈတူဝ်ဢႃႈၼႆ။ ပေႃးဝႃႈမၼ်းၺႃးတုမ်ႉတိူဝ်ႉၵႂႃႇယဝ်ႉၼႆ ပေႃးထၢတ်ႈလိၼ်မၼ်းမၢၼ်ႇမႃးယဝ်ႉၼႆၵေႃႈ ႁဵတ်းႁႂ်ႈႁဝ်းပဵၼ်လၢင်ႈပဵၼ်ၶႅင် ႁဵတ်းႁႂ်ႈႁဝ်းပဵၼ်လႄႇၽႅတ်ႉ တေႃႇထိုင်ပေႃးတၢႆၵႂႃႇၼႆ။ ၼႆႉငူးတူဝ်တီႈၼိုင်ႈဝႃႈ။ ၵေႃႈၼႆ ငူးႁၢႆႉတူဝ်တီႈသွင်ၼၼ်ႉ ႁွင်ႉဝႃႈ ပူႇတိမုၵ်ႉၶၼၼ်ႉ ပဵၼ်ထၢတ်ႈၼမ်ႉဝႃႈ။ ထၢတ်ႈၼမ်ႉၼႆႉ ပေႃးဝႃႈမၼ်းမႃး ထၢတ်ႈၼမ်ႉမၼ်းလူႉလႅဝ်ၵႂႃႇၼၼ်ႉ မၼ်းၸၢင်ႈႁဵတ်းႁႂ်ႈႁဝ်း ပဵၼ်တူႇပဵၼ်လၢၼ်ဝႃႈ ပဵၼ်ပွင်းၸိူင်ႉၼၼ်ၼႃႇ။ ဢၼ်မၼ်းပဵၼ်တူႇပဵၼ်တုမ်ႇပဵၼ်သင် ဢၼ်တီႈမၼ်းပွင်းယူႇ ဢၼ်တီႈမၼ်းလၢၼ်ယူႇၸိူင်ႉၼၼ် ပဵၼ်ၼွင်ပဵၼ်ပိူဝ်ႉပဵၼ်သင်ၸိူင်ႉၼၼ် ပဵၼ်ပိူဝ်ႉပဵၼ်ယဵၼ်း ၸွမ်းၼိူဝ်ႉၸွမ်းတူဝ် တၢင်းၼႂ်းတၢင်းၼွၵ်ႈလႄႈသင် ဢၼ်ၼၼ်ႉႁွင်ႉဝႃႈ ထၢတ်ႈၼမ်ႉမၼ်းလူႉ။ ဢၼ်ၼၼ်ႉ ပေႃးမၼ်းပေႃႇၵိူတ်ႇၶိုၼ်ႈမႃးလႄႈ ထၢတ်ႈမၼ်းလူႉၵႂႃႇၼႆၵေႃႈ ဢၼ်ၼႆႉၵေႃႈ ႁဵတ်းႁႂ်ႈႁဝ်းပေႃးတၢႆလႆႈၼင်ႇၵဝ်ႇၼႆဝႃႈ။ ဢၼ်ၼႆႉငူးတီႈသၢမ်ၼႆႉ ဢၵ်ႉၵိမုၵ်ႉၶဝႃႈ။ ဢၵ်ႉၵိမုၵ်ႉၶၼႆႉ ပဵၼ်ထၢတ်ႈၾႆး။ ဢၼ်ၼႆႉ ပေႃးဝႃႈႁဝ်း ထၢတ်ႈၾႆးႁဝ်းမၢၼ်ႇမႃးၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းမႆႈမႆႈလိူတ်ႇလိူတ်ႇ ပေႃးၵတ်းၵေႃႈ ပေႃးတၢၼ်ႇၼမ်ႉၶႅင် ပေႃးမႆႈၵေႃႈ မႆႈသုတ်းသုတ်း ႁႃတီႈဝႃႈမၼ်းမီးဝႃႈ တေႃႇထိုင်ဢႃႇယုဢသၢၵ်ႈသၢႆၸႂ်ႁဝ်းၼႆႉ ပေႃးၶၢတ်ႇၵႂႃႇၼင်ႇၵဝ်ႇဝႃႈၼႆ ၸၢင်ႈႁဵတ်း ပေႃးမၼ်းသၵ်းပၼ်ႁဝ်းၼႆ။ ၵေႃႈၼႆ ငူးထူၼ်ႈတီႈသီႇၼၼ်ႉၼႆ ပဵၼ်ပႅၵ်ႉၶမုၵ်ႉၶၼႆဝႃႈ။ ဢၼ်ၼႆႉပဵၼ်ထၢတ်ႈလူမ်းဝႃႈ။ ပေႃးဝႃႈမၼ်းလႆႈလူႉလႅဝ်ၵႂႃႇယဝ်ႉၼႆ ႁဵတ်းႁႂ်ႈဢဵၼ်ႁဝ်းၸၢင်ႈၶၢတ်ႇ ႁဵတ်းႁႂ်ႈသဵၼ်ႈလိူတ်ႈႁဝ်းၸၢင်ႈၶၢတ်ႇဝႃႈ။ ယူႇယူႇသၢႆလိူတ်ႈႁဝ်း သၢႆပိူၼ်ႈႁဝ်းၵေႃႈ ၵႆႉယၢမ်ႈယိၼ်းယူႇဝႃႈ သဵၼ်ႈလိူတ်ႈၼႂ်းႁူဝ်ၼၼ်ႉ ၼႂ်းဢွၵ်းဢေႃၼၼ်ႉ ၶၢတ်ႇၵႂႃႇ လႄႈသင် မၢင်ၵေႃႉၵေႃႈ ဢမ်ႇႁူႉတူဝ်လႄႈ သမ်ႉတၢႆ သမ်ႉၼွၼ်းၵိၼ်ယူႇၵေႃႈမီး။ ဢမ်ႇၼၼ်ၵေႃႈ သဵၼ်ႈလိူတ်ႈၼႂ်းႁူဝ်ၸႂ် ပေႃးမၼ်းၶၢတ်ႇသဵင်ႈတႄႉၵေႃႈ မၼ်းၵေႃႈ ဢမ်ႇပဵၼ်သင်ၼင်ႇၵဝ်ႇ မၼ်းၵေႃႈတၢႆၵႂႃႇၵမ်းလဵဝ်ဢႃႈ။ ၵူၺ်းၵႃႈ မၼ်းၶၢတ်ႇဢိတ်းၶၢတ်ႇဢွတ်းၼႆႉ မၼ်းတေႁဵတ်းႁႂ်ႈႁဝ်း တုၵ်ႉၶၶၢၼ်ၸႂ်။ ဢၼ်ၼၼ်ႉၵေႃႈ မၼ်းၵေႃႈတေတၢႆယွၼ်ႉမၼ်းၼင်ႇၵဝ်ႇဝႃႈ။ ပေႃးယူႇယူႇ ဢဵၼ်ၶၢတ်ႇၵႂႃႇ လိူတ်ႈၶၢတ်ႇၵႂႃႇ ယင်းပုတ်းၶၢတ်ႇၵႂႃႇၸိူဝ်းၼၼ်ႉ ဢၼ်ၼၼ်ႉၵေႃႈ ၸၢင်ႈႁဵတ်းႁႂ်ႈႁဝ်းတၢႆဝႃႈ။ ဢၼ်ၼႆႉ မၼ်းပဵၼ်ၽႆးၶွင်ထၢတ်ႈလူမ်းၼၼ်ႉ။ ထၢတ်ႈလိၼ်ၼမ်ႉလူမ်းၽႆး တီႈႁဝ်းလႆႈမႃးႁႃၵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼၼ်ႉၼႃႇ မၼ်းပဵၼ်ငူးႁၢႆႉလူင်သီႇတူဝ်ဝႃႈ။ ၸၢင်ႈႁဵတ်းႁႂ်ႈႁဝ်း ၸၢင်ႈႁဵတ်းႁႂ်ႈႁဝ်းတၢႆလႆႈ ၸၢင်ႈႁဵတ်းႁႂ်ႈႁဝ်းလူႉလႅဝ်လႆႈ ထၢတ်ႈလူင်သီႇပႃးၼႆႉ။ ၵမ်းၼႆႉ ထႅင်ႈလွင်ႈၼိုင်ႈသမ်ႉၼႆ လၢၵ်ႈမႃႉလွမ်ႁၢၼ် ဢၼ်ဝႃႈၵူၼ်းမေႃ ယၢပ်ႇၵူၼ်းႁႃႈၵေႃႉ ဢၼ်ဝႃႈၼၼ်ႉ ပဵၼ်ၶၼ်ႇထႃႇႁႃႈပိူင်ဝႃႈ။ ၶၼ်ႇထႃႇႁႃႈပိူင်ၵေႃႈ တီႈဢၼ်ႁဝ်းသပ်းလႅင်းမႃးယူႇ ၵူႈဝၼ်းၵူႈဝၼ်းၼၼ်ႉၼႃႇ ႁွင်ႉဝႃႈ ရူႇပၶၼ်ႇထႃႇ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ တီႈမၼ်းပေႃႇတင်ႈတႄႇၸိၵ်းႁူဝ် တေႃႇပၢႆတိၼ် ဢၼ်ၵူၼ်ႉ ဢၼ်ၶိုၼ်ႈ ဢၼ်ၸဵပ်း ဢၼ်မႆႈ ဢၼ်ၶႆႈ ဢၼ်ၼၢဝ် ၸိူဝ်းၼႆႉ တီႈမၼ်းပေႃႇၵိူတ်ႇၶိုၼ်ႈ ၼႂ်းရုပ်ႈၶၼ်ႇထႃႇၼႆႉ ၼႆႉမၼ်းပဵၼ်တုၵ်ႉၶၶၢၼ်ၸႂ်လူင်။ ပေႃးမၼ်းပေႃႇမႃးမိူဝ်ႈလႂ်ၵေႃႈ မၼ်းမိူၼ်ၼင်ႇ ၵူၼ်းႁၢႆႉ ၵူၼ်းဢၼ်မေႃယၢပ်ႇ ၵူၼ်းႁႃႈၵေႃႉၼၼ်ႉၼင်ႇၵဝ်ႇ။ ၼႆႉၶၼ်ႇထႃႇတီႈၼိုင်ႈ။ ၶၼ်ႇထႃႇတီႈသွင်ၵေႃႈ ဝေႇတၼႃႇၼၶၼ်ႇထႃႇ မၢင်ပွၵ်ႈၵေႃႈတုၵ်ႉၶ မၢင်ပွၵ်ႈၵေႃႈသုၶ မၢင်ပွၵ်ႈၵေႃႈ ပဵၼ်ဢုပဵၵ်ႉၶႃႇ မိူၼ်သၽေႃးဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ ႁဵတ်းၵၢၼ်မၼ်းၼၼ်ႉ ၼႆႉႁွင်ႉဝႃႈ ဝေႇတၼႃႇၼၶၼ်ႇထႃႇ။ ၵမ်းၼႆႉ သၺ်ႇၺႃႇၼၶၼ်ႇထႃႇ တီႈဢၼ်မၼ်းတွင်းယူႇ ဢၼ်လႂ်သေဢမ်ႇဝႃႈ တွင်းတၢင်းလင်လႄႈသင် တွင်းတၢင်းၼႃႈလႄႈသင် တွင်းပၸ်ႉၸုပၼ်ႇ ၽွင်းယၢမ်းလဵဝ်ၼၼ်ႉလႄႈသင် တီႈဢၼ်မၼ်းတွင်းၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇယူႇၼၼ်ႉ ၼႆႉႁွင်ႉဝႃႈ သၺ်ႇၺႃႇၼၶၼ်ႇထႃႇ။ ၵမ်းၼႆႉ သင်ႇၶႃႇရၼၶၼ်ႇထႃႇၼႆႉ ဢၼ်မၼ်းလႅၵ်ႈလၢႆႈၶၢႆႉယူႇတိၵ်းတိၵ်း ၼႂ်းသၽေႃးထၢတ်ႈလိၼ်ၼမ်ႉလူမ်းၽႆး မၼ်းၵေႃႈသမ်ႉပိုင်ႈဢိင်မိူၼ်ၼင်ႇမိူဝ်ႈၸဝ်ႉၼင်ႇၵဝ်ႇ။ မၼ်းပိုင်ႈဢိင်လိူဝ်သေ ငူးႁၢႆႉလူင်ၼၼ်ႉၼင်ႇၵဝ်ႇ။ မၼ်းၵေႃႈၸင်ႇလႆႈမီးသၽေႃးဢၼ်တီႈဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉယူႇတိၵ်းတိၵ်းၼၼ်ႉၼႃႇ ၼၼ်ႉၼႃႇ မၼ်းၵေႃႈပဵၼ်တုၵ်ႉၶလူင်ဝႃႈ ပေႃးလႆႈထူပ်းၵေႃႉလႂ်သေဢမ်ႇဝႃႈ။ ၵမ်းၼႆႉ ဝိၺ်ႇၺႃႇၼၶၼ်ႇထႃႇ ၸႂ်တီႈဢၼ်ၵႂႃႇႁူႉၸၵ်း ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇသၼ်ႇဝႆၸိူဝ်းၼႆႉ ၼႂ်းၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်တုၵ်ႉၶ။ ၸွင်ႇတေဝႃႈ ပေႃးဝႃႈမၼ်းၵႂႃႇထူပ်းၺႃးၵေႃႉလႂ်သေဢမ်ႇဝႃႈ ၵူၼ်းႁၢႆႉ ၵူၼ်းဢၼ်တႃႇတေမေႃယၢပ်ႇၵူၼ်းလႆႈႁႃႈၵေႃႉၼႆႉ ဢၼ်ၼႆႉမိူၼ်ၼင်ႇဝႃႈ ႁဝ်းမႃးထူပ်းၺႃးၶၼ်ႇထႃႇၼၼ်ႉၼႃႇ ပေႃးႁဝ်းတိတ်းထူင်ၵပ်းမၼ်းၵေႃႈ မိူၼ်ၼင်ႇ ယူႇၵပ်းၵူၼ်းတီႈဢၼ်မေႃယၢပ်ႇ မေႃႁဵတ်းႁၢႆႉႁင်းႁဝ်း မေႃၶႃႈမေႃၽၼ်းႁဝ်းတၢႆၼင်ႇၵဝ်ႇ မေႃပေႃႉမေႃဝုပ်ႉမေႃတီႁဝ်း ဢၼ်ၼႆႉ ၵူၼ်းဢၼ်မဵဝ်းၼႆႉ ၵူၼ်းဢၼ်မေႃၶႃႈမေႃႁႅမ်ပိူၼ်ႈဢႃႈ။ ပေႃးၺႃးတူတ်ႈလႃႇၸႃႉၼႆႉ မၼ်းပိူၼ်ႈတေဢဝ်ၵႂႃႇၶႃႈၵႂႃႇႁႅမ်ၼႃႇ တီႈဢၼ်ႁဝ်းယၢမ်ႈယိၼ်းယၢမ်ႈႁၼ်ၼႃႇ ပေႃးႁဵတ်းၽိတ်းႁဵတ်းသင် ၵႂႃႇတတ်းမိုဝ်းသင် တတ်းႁူဝ်သင် ၵႂႃႇဢဝ်လဵၵ်းၼၢမ်တႅင်းဢႃႈသင် ၸိူဝ်းၼႆႉႁွင်ႉဝႃႈ ၶၼ်ႇထႃႇႁႃႈပိူင်ဝႃႈၼႆ။ ၵေႃႈၼႆ ၵူၼ်းၵိၼ်သုၵ်းၵိၼ်လိပ်းၼၼ်ႉလူး ယၢင်ႇပဵၼ်ယၢင်ႇၼႆႉ ႁွင်ႉဝႃႈ ၼၢမ်ႇၵေႇလႃႇသၼႆႉ မိူၼ်ၼင်ႇပဵၼ် ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶလူင်ၼၼ်ႉၼႃႇ ပဵၼ်ၵိလေႇသႃႇလူင်ၼၼ်ႉၼႃႇ ပဵၼ်ၵိလေႇသႃႇ လေႃးၽ တေႃးသ မေႃးႁ မႃႇၼ တိတ်ႉထိ ၸိူဝ်းၼၼ်ႉၼႃႇ။ ဢၼ်ၼၼ်ႉ ပေႃးတေဝႃႈတႄႉၵေႃႈ မၼ်းပဵၼ်ဢတ်ႉတၼၼ်ႉၼႃႇ။ တီႈဢၼ်ၵိၼ်သုၵ်းၵိၼ်လိပ်းၵၼ် တီႈဢၼ်ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်းၼႆႉ ဢၼ်ၼႆႉမၼ်းပဵၼ်တၼ်ႇႁႃႇ တၼ်ႇႁႃႇ ဢၼ်ၼႆႉ ႁဵတ်းႁႂ်ႈႁဝ်း ဢၼ်တီႈဢၼ်ႁဝ်းယူႇၸွမ်းမၼ်း ဢၼ်ႁဝ်းတိတ်းမၼ်း တီႈဢၼ်ႁဝ်းပျေႃႇမၼ်း ႁဝ်းဢမ်ႇတၼ်းဝူၼ်ႉတၼ်းၶုၵ်းၸႂ်လႆႈမၼ်း လေႃးၽၶႂ်ႈလႆႈ ၶႂ်ႈထွမ်ႇသဵင်ဢၼ်လီ ဢၼ်ၸိူဝ်းၼႆႉ ၸိူၵ်ႈၼႃႇ ၶွင်ဢၼ်လီဢၼ်ငၢမ်း ဢၼ်တီႈႁဝ်းၶႂ်ႈလႆႈၶႂ်ႈပဵၼ် ႁဝ်းၶႂ်ႈၵိၼ်ယူႇၼၼ်ႉ ဢၼ်တီႈႁဝ်းယၢမ်ႈယူႇယၢမ်ႈသဝ်း တီႈဢၼ်ႁဝ်းယၢမ်ႈၵိၼ်ယူႇသေႇသေႇၼၼ်ႉ ၼႆႉႁွင်ႉဝႃႈ မိူၼ်ၼင်ႇပဵၼ်ၵူၼ်းလီႁဝ်းဝႃႈၼၼ်ႉ ယူႇၸွမ်းႁဝ်းယူႇသေႇသေႇဝႃႈ။ ဢၼ်ၼႆႉၵေႃႈပိူင်ၼိုင်ႈ။ ၵေႃႈၼႂ်းဝၢၼ်ႈႁၢမ်းၼၼ်ႉလူး ၼႂ်းဝၢၼ်ႈႁၢမ်းၼႆႉ မၼ်းပဵၼ်သင်လႃႇ။ ဝၢၼ်ႈႁၢမ်းႁူၵ်းလင်ၼၼ်ႉ ႁူဢႃႈ ႁူၼႆႉ ဝၢၼ်ႈႁၢမ်းၼိုင်ႈဝႃႈ။ တႃၼႆႉ ဝၢၼ်ႈႁၢမ်းသွင်ဝႃႈ။ ႁူးလင်ၼၼ်ႉ ဝၢၼ်ႈႁၢမ်းသၢမ်ဝႃႈ။ လိၼ်ႉ ဢရသႃႇၼၼ်ႉ ဝၢၼ်ႈႁိူၼ်းႁၢမ်းသီႇဝႃႈ။ ယဝ်ႉၵေႃႈ တူဝ်ဢၼ်တီႈတုမ်ႉတိူဝ်ႉၼၼ်ႉၼႆႉ ႁိူၼ်းႁၢမ်းႁႃႈဝႃႈ။ ယဝ်ႉၵေႃႈ ၸႂ်တီႈဢၼ်ႁပ်ႉဢဝ်ၼၼ်ႉၼႆႉၵေႃႈ ႁိူၼ်းႁၢမ်းႁူၵ်းဝႃႈၼၼ်ႉ ပဵၼ်ႁိူၼ်းႁၢင်ႈႁူၵ်းလင်ဝႃႈ။ ၵေႃႈၼႂ်းၸူၼ်လူင် ႁူၵ်းၵေႃႉၼၼ်ႉလူးၼႆဝႃႈ။ ၸူၼ်လူင်ႁူၵ်းၵေႃႉၼၼ်ႉၵေႃႈ မိူၼ်ၼင်ႇ သဵင်တီႈဢၼ်ႁဝ်းလႆႈယိၼ်းၼၼ်ႉဝႃႈ။ ၼၼ်ႉၼႃႇ ပဵၼ်ၸူၼ်ဝႃႈ ပဵၼ်ၸူၼ်ဝႃႈၼၼ်ႉ။ သဵင်တီႈလႆႈထွမ်ႇလႆႈယိၼ်းဝႃႈ၊ တႃတီႈလႆႈႁၼ်ႁၢင်ႈၼၼ်ႉၵေႃႈ ပဵၼ်ၸူၼ်ဝႃႈ၊ ႁူးလင်တီႈလႆႈဢၢႆႁွမ်ၼၼ်ႉၼႆႉၵေႃႈ ပဵၼ်ၸူၼ်ဝႃႈ၊ ဢရသႃႇတီႈလႆႈ လိၼ်ႉတီႈဢရသႃႇၼၼ်ႉၵေႃႈ ပဵၼ်ၸူၼ်ဝႃႈၼၼ်ႉ၊ တူဝ်တီႈလႆႈတုမ်ႉတိူဝ်ႉၼၼ်ႉၼႆႉၵေႃႈ ပဵၼ်ၸူၼ်ဝႃႈ၊ ဢၼ်တီႈႁပ်ႉ ၸႂ်တီႈႁပ်ႉယူႇၼၼ်ႉၼႆႉၵေႃႈ ပဵၼ်ၸူၼ်ဝႃႈ။ ႁဵတ်းသင်လႄႈဝႃႈပဵၼ်ၸူၼ်ၼႆ မိူၼ်ၼင်ႇႁူႁဝ်းၼၼ်ႉၼႃႇ ပေႃးဝႃႈမေႃထွမ်ႇ ၶႂ်ႈထွမ်ႇၸေးၸေးမဵဝ်းမဵဝ်းၼႆၵေႃႈ ၼၼ်ႉၼႃႇပဵၼ်ၸူၼ်ၼႃႇ။ ၵမ်းၼမ်ၼမ် ၼႂ်းလူၵ်ႈလေႃးၵတႄႉ ပေႃးဝႃႈၶေႃႈထမ်ႇမတြႃး ဢၼ်မၼ်းၸႅတ်ႈ မၼ်းမၢၼ်ႇ မၼ်းမႅၼ်ႈ ဢၼ်တီႈမၼ်းတုမ်ႉတိူဝ်ႉမၢၵ်ႇႁူဝ်ၸႂ်ၼႆႉ ၵူၼ်းၼႆႉ မၼ်းၶႂ်ႈထွမ်ႇ မၼ်းၶႂ်ႈထွမ်ႇဢၼ်ယွင်ႈယေႃး ဢၼ်ပျေႃႇ ဢၼ်မူၼ်ႈ။ ပေႃးဝႃႈလွင်ႈၽဵင်းၵႂၢမ်းၼႆၵေႃႈ ထွမ်ႇဢဝ်မီးၵိလေႇသႃႇ ဢၼ်သဵင်လီၼႃႇ လီဢုပ်ႇ ဝႃႈလွင်ႈဢၼ်ၼႆႉဢၼ်ၼၼ်ႉၼႆႉ ႁွင်ႉဝႃႈမီးႁူလူဝ်ႇမေႃထွမ်ႇဢၼ်ၼၼ်ႉၼႃႇ ယႃႇပေထွမ်ႇဢၼ်ၽိတ်းၼၼ်ႉၼႃႇ။ ပေႃးထွမ်ႇဢၼ်ၽိတ်းၵေႃႈ မိူၼ်ၼင်ႇ ၺႃးၸူၼ်ၼိုင်ႈၵေႃႉၼင်ႇၵဝ်ႇ ထွမ်ႇယဝ်ႉ မိူၼ်မုၼ်ၶမ်းၽြႃးပဵၼ်ၸဝ်ႈဝႃႈတႄႉ ပေႃးထွမ်ႇယဝ်ႉ တေႁဵတ်းႁႂ်ႈႁဝ်းမီးတၢင်းၶတ်းၸႂ်ၵႂႃႇၼိပ်ႉပၢၼ်ႇတႄႉ လီထွမ်ႇမူတ်းဝႃႈ ႁဵတ်းႁႂ်ႈႁဝ်းဢွၵ်ႇမူၼ်ႉပူၼ်ႉလွတ်ႈ။ ပေႃးထွမ်ႇယဝ်ႉၼႆ ႁဵတ်းႁႂ်ႈႁဝ်းမီးတၼ်ႇႁႃႇၵိလေႇသႃႇလူင်ၼႆႉ ဢၼ်ၼၼ်ႉတႄႉ ဢမ်ႇလီထွမ်ႇလႃးလႃးဝႃႈ။ တေႃႈၼင်ႇ ႁဵတ်းႁႂ်ႈႁဝ်းမီးတႃႇၼ မီးသီႇလ မီးသမထၵူၺ်းၼႆ ယင်းဢမ်ႇႁဵတ်းႁႂ်ႈႁဝ်းဢွၵ်ႇမူၼ်ႉပူၼ်ႉလွတ်ႈတိူဝ်ႉၼႆ မုၼ်ၶမ်းၽြႃးပဵၼ်ၸဝ်ႈ ယင်းဝႃႈ ယင်းတိုၵ်ႉႁူမိူၵ်ႈယူႇ ယင်းတိုၵ်ႉပဵၼ်ၸူၼ်လူင်ယူႇ တေမႃးၸူၼ်ႁဝ်းယူႇ ၵူႈမိူဝ်ႈၵူႈဝၼ်း။ ပေႃးႁဝ်းဝႃႈတၢင်းၼွၵ်ႈၼႆၵေႃႈ ဢဝ်လွင်ႈသဵင်ၵေႃႉၼႆႉ သဵင်ၵေႃႉၼၼ်ႉၼႆႉ သိုဝ်ႉမႃး မၼ်းဢမ်ႇၸႂ်ႈသိုဝ်ႉလၢႆလၢႆလူး ပေႃးလီထွမ်ႇၵေႃႈ ၵႃႈမၼ်းၵေႃႈယႂ်ႇၼၼ်ႉၼႃႇ။ ဢၼ်ၼၼ်ႉၼႃႇ မၼ်းမႃးၸူၼ်ၼၼ်ႉၼႃႇ မႃးၸူၼ်ငိုၼ်းႁဝ်းၼၼ်ႉၼၼ်ႉ ပေႃးတေဝႃႈတႄႉတႄႉၵေႃႈ မႃးၸူၼ်ထူင်ႁဝ်းၼၼ်ႉၼၼ်ႉ ႁဝ်းတေလႆႈသိုဝ်ႉလူး ပိူၼ်ႈဢမ်ႇၸႂ်ႈပၼ်လၢႆလၢႆၼႃႇ။ ဢၼ်ၼႆႉၼိုင်ႈ။ ၵေႃႉၼႆႉသွင်မႃးၼႆ ၸူၼ်တီႈသွင်ၼၼ်ႉ ႁၢင်ႈတီႈဢၼ်ႁဝ်းလႆႈႁၼ်ယူႇ ႁၢင်ႈဢၼ်လႂ်သေဢမ်ႇဝႃႈ ႁၢင်ႈလီ ဢၼ်မွၵ်ႇမႆ ယၢင်ႇၸိူဝ်းၼႆႉ ၶူဝ်းၼုင်ႈၶူဝ်းဝႆၸိူဝ်းၼႆႉ ပေႃးဢၼ်မဵဝ်းမီးႁူဝ် မဵဝ်းမီးၸိတ်းမီးၸႂ် ၶႅၼ်းၵႂႃႇႁႅင်းၼႆႉ မဵဝ်းမီးၸိတ်းမီးၸႂ် ဢဝ်ၶူဝ်းယွင်ႈၶူဝ်းသင် ႁၢင်ႈလီႁၢင်ႈငၢမ်း ဢီႈသင်ၸိူဝ်းၼႆႉ တီႈယူႇတီႈသဝ်းၸိူဝ်းၼႆႉ ဢၼ်ၼႆႉ ပေႃးဝႃႈမၼ်းႁၢင်ႈလီၵေႃႈ ၵႃႈမၼ်းၵေႃႈလီၼၼ်ႉၼႃႇ။ ဢၼ်ၼႆႉ မၼ်းၸူၼ်ႁဝ်းယူႇတိၵ်းတိၵ်းဝႃႈၼႆ။ တွၼ်ႈၼၼ်ႉ ႁဝ်းၵႂႃႇႁၼ်သင် ပေႃးဢမ်ႇႁၢင်ႈလီ ႁဝ်းဢမ်ႇၶႂ်ႈသိုဝ်ႉၼႃႇ။ ပေႃးဢၢပ်ႈတီႈဢမ်ႇလီ ၵိၼ်လီ ၼုင်ႈလီ သႂ်ႇၵေႃႈ ဢမ်ႇၶႂ်ႈသိုဝ်ႉၼႃႇ ၵွပ်ႈပိူဝ်ႈတႃႁၼ်ၼၼ်ႉၼႃႇ။ ပေႃးႁၼ်ယဝ်ႉၵေႃႈ တေလႆႈသိုဝ်ႉ။ ဢၼ်ၼႆႉ မၼ်းၵေႃႈၸူၼ်ႁဝ်းတၢင်းတႃဝႃႈၼႆ။ မိူၼ်ၼင်ႇႁဝ်းတူၺ်းလိၵ်ႈတူၺ်းလၢႆးၼၼ်ႉၼႃႇ။ ပေႃးႁဝ်းတူၺ်းလႄႈ ႁဵတ်းႁႂ်ႈႁဝ်းဢွၵ်ႇမူၼ်ႉပူၼ်ႉလွတ်ႈတႄႉၵေႃႈလီယူႇ။ ပေႃးႁဝ်းတူၺ်းယဝ်ႉသမ်ႉ ႁဵတ်းႁႂ်ႈႁဝ်းတၼ်ႇႁႃႇၵိလေႇသႃႇယႂ်ႇၶိုၼ်ႈ ႁဵတ်းႁႂ်ႈႁဝ်းမီးတႃႇၼ သီႇလ သမထၼႆႉ မုၼ်ၶမ်းၽြႃးပဵၼ်ၸဝ်ႈ ယင်းဝႃႈတိုၵ်ႉမိူၵ်ႈယူႇ။ မၼ်းႁဵတ်းႁႂ်ႈႁဝ်းပူၼ်ႉလွတ်ႈၼႆႉ ယင်းႁဵတ်းႁႂ်ႈႁဝ်းပၼ်ႇတူင်ႇၼႂ်းလေႃးၵႃႉၼႆႉ ယင်းပႆႇဝႃႈပဵၼ်တႃလီယူႇ တိုၵ်ႉပဵၼ်တႃၸူၼ်ယူႇဢၼ်ၼၼ်ႉ။ ၵေႃႈၼႂ်းႁူးလင်ႁဝ်းၼႆႉ ပေႃးႁဝ်းၵႂႃႇၼူမ်ယႃႈ ဢၼ်တီႈမၼ်းႁွမ်ၼႃႇ ၼႆလႄႈသင် ပေႃးမၼ်းႁွမ်ၵေႃႈ ၵႃႈမၼ်းၵေႃႈယႂ်ႇၼၼ်ႉၼႃႇ။ ဢၼ်မဵဝ်းႁွမ် မဵဝ်းလီ ၼူမ်လီ ႁွမ် ၸိူဝ်းၼႆႉ ၶူဝ်းၸႂ်ႉၶူဝ်းသွႆ လွင်ႈသၵ်ႉ ၶူဝ်းသၵ်ႉၽႃႈ ၸိူဝ်းၼႆႉ ပေႃးဝႃႈမဵဝ်းသပျႃႇမဵၼ်ၼႆၵေႃႈ ၽႂ်ၵေႃႈဢမ်ႇဢဝ်မႃးသၵ်ႉၼင်ႇၵဝ်ႇလူး၊ မဵဝ်းဢွၼ်ႇႁွမ်မႃးသၵ်ႉၵူၺ်းၼင်ႇၵဝ်ႇ။ ႁဝ်းဝႃႈ ပေႃးဝႃႈပဵၼ်ၵူၼ်းတႄႉၵေႃႈ မၼ်းမီးလၢႆၸိူဝ်ႉလၢႆလွင်ႈ၊ ပေႃးပဵၼ်တၢင်းၼႂ်းတႄႉၵေႃႈ ဢမ်ႇပေႃးၵႃႈႁိုဝ်ၼင်ႇၵဝ်ႇ ၵေႃႈၶႅၼ်းၼိတ်ႉၼိုင်ႈ။ မၼ်းဢမ်ႇပေႃးလူဝ်ႇလႆႈၸႂ်ႉယၢင်ႇၼမ်တၢၼ်ႇၼိုင်ႈ ဢမ်ႇလူဝ်ႇတႃးမုၼ်ႈ ဢမ်ႇလူဝ်ႇတႃးၼမ်ႉႁွမ်ၼမ်ႉသင် ပေႃးတႃးႁွမ်ၽိတ်းၼင်ႇၵဝ်ႇ။ တင်ႈတႄႇႁပ်ႉသိၼ်ပႅတ်ႇ လႄႈ သိၼ် 10 ၶိုၼ်ႈၵႂႃႇၸိူဝ်းၼႆႉ မၼ်းႁဵတ်းလႆႈၼႃႇ။ လွင်ႈဢၼ်ၶွင်ႁွမ်ၶွင်သင်ၸိူဝ်းၼႆႉ မၼ်းၵေႃႈႁဵတ်းၵႂႃႇၵေႃႈ မၼ်းၵေႃႈၽိတ်းၼၼ်ႉၼႃႇ။ ပေႃးၸႂ်တိတ်းဝႃႈ မဵဝ်းၼႆႉ မၼ်းလီဝႃႈ မဵဝ်းၼႆႉႁွမ် ႁွမ် ၵႃႈမၼ်းၵေႃႈယႂ်ႇၼၼ်ႉၼႃႇ။ ၼၼ်ႉၼႃႇ ပေႃးမၼ်းႁွမ်မိူဝ်ႈလႂ်ၵေႃႈ မိူဝ်ႈၼၼ်ႉမၼ်းၸူၼ်ႁဝ်းဢႃႈ ႁဝ်းတေလႆႈသိုဝ်ႉဢဝ်ၼၼ်ႉၼႃႇ။ ပေႃးတေပၼ်ပိူၼ်ႈ ပိူၼ်ႈပၼ်မႃးလွၵ်ႇမႃးလၢႆတႄႉၵေႃႈ ဢၼ်ႁွမ်တႄႉၵေႃႈ ပိူၼ်ႈပၼ်ၼႃႇ၊ ပိူၼ်ႈၵေႃႈဢဝ်မဵၼ်ပၼ်ၵူၺ်း၊ ဢၼ်ပိူၼ်ႈၸႂ်ႉလႆႈ ဢၼ်ပိူၼ်ႈပေႃးၸႂ်ႉလႆႈ ပိူၼ်ႈပၼ်ႁဝ်းၵူၺ်းၼင်ႇၵဝ်ႇ။ ၼၼ်ႉၼႃႇ ပေႃးႁဝ်းၶႂ်ႈလႆႈဢၼ်ႁွမ်ၵေႃႈ ႁဝ်းတေလႆႈသိုဝ်ႉဝႃႈၼႆ။ ဢၼ်ၼၼ်ႉတႄႉ ႁဝ်းဢမ်ႇဝႃႈၵႂႃႇ၊ မၼ်းမီးလၢႆၸိူဝ်ႉလၢႆလွင်ႈ ဢၼ်ႁွမ် ဢၼ်ဝႃႈၼၼ်ႉ ဢၼ်ပိူၼ်ႈသုပ်ႇၼူမ်ၵၼ် မဝ်းဝႃႈယွင်ႇၸိူဝ်းၼႆႉၵေႃႈ မၼ်းၵေႃႈၵဵဝ်ႇလွင်ႈဢၼ်ၼႆႉသဵင်ႈသဵင်ႈဢႃႈ။ ဢၼ်ၼႆႉပဵၼ်ၸူၼ်မႃးတၢင်းႁူးလင်ႁဝ်းဢႃႈၼၼ်ႉ။ ၵမ်းၼႆႉ ၸူၼ်တၢင်းလိၼ်ႉဝႃႈ ပေႃးႁဝ်းၵိၼ် ႁဝ်းသင်ႇၶဝ်ႈၵႂႃႇ ႁဝ်းၵိၼ်ၼႆႉ ႁဝ်းတိတ်းဢရသႃႇ လွင်ႈၵိၼ် လွင်ႈၶႂ်ႈၵိၼ်ႁဝ်းၼၼ်ႉ ၵမ်ႈၼမ်တႄႉ ၵူၼ်းႁဝ်းတႄႉၵေႃႈ မၼ်းၵေႃႈၵိၼ် ဢၼ်ထုၵ်ႇဢၼ်ပေႃးတႄႉ မၼ်းပေႃးၶႂ်ႈၸိူၵ်ႈၵိၼ်ၼႃႇ ၶႂ်ႈၵိၼ်ဢၼ်ၵႃႈဢၼ်ပႅင်း ၶႂ်ႈၵိၼ်ဢၼ်ဝၢၼ်ဢၼ်ၶႅမ်ႉၼၼ်ႉၼႃႇ ပေႃးဝၢၼ်ပေႃးၶႅမ်ႉ ပေႃးလီၵိၼ်ၼႃႇၼႆၵေႃႈ ငိုၼ်းၵေႃႈသဵင်ႈၼမ်ၼၼ်ႉၼႃႇ။ မၼ်းၵေႃႈၸူၼ်ႁဝ်းတင်းၼၼ်ႉၼၼ်ႉ။ ပေႃးႁဝ်းဢမ်ႇမေႃၵိၼ်ၼႆၵေႃႈ ၵိၼ်ပိူဝ်ႈလူဝ်ႇယူႇၵူၺ်းလူး။ ပေႃးဝႃႈတႄႉတႄႉၵေႃႈ ဢမ်ႇၸႂ်ႈဝႃႈယူႇႁဝ်းတေလႆႈၵိၼ်။ ပေႃးႁဝ်းၵိၼ်ၵႂႃႇၵူႈၸိူဝ်ႉၵူႈလွင်ႈ တၢမ်းၸႂ်ႁဝ်းဝႃႈတႄႉၼႆၵေႃႈ ၼၼ်ႉၼႃႇ ၸူၼ်ယဝ်ႉဢႃႈ ၺႃးၸူၼ်ယဝ်ႉဢႃႈ ၺႃးၸူၼ်ႁဝ်းယဝ်ႉဢႃႈ။ ၼႆႉ ၵမ်းၼႆႉၵေႃႈ တူဝ်ႁဝ်းၵေႃႈ ၼင်ႇၼၼ်ၼင်ႇၵဝ်ႇဢႃႈ။ ဢၼ်ၼႆႉၵေႃႈ ပဵၼ်ၸူၼ်မႃးၼႆႉ လွင်ႈႁဝ်းဝႃႈ လွင်ႈသိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆၵူၺ်းၼင်ႇၵဝ်ႇ။ ႁဝ်းဝႃႈ လွင်ႈတၢင်းၼွၵ်ႈၼႆၵေႃႈ မၼ်းၶဝ်ႈ လွင်ႈတၢင်းၼွၵ်ႈၸွမ်းၼႆလႄႈ မိူၼ်ၼင်ႇ ပေႃးႁဝ်းႁၼ်ဢၼ်ႁၢင်ႈလီၼႆၵေႃႈ ႁဝ်းလူဝ်ႇၵႂႃႇယွၼ်း ႁဝ်းလူဝ်ႇၵႂႃႇၶေႃ၊ ပေႃးဝႃႈၵူၼ်းၵေႃႈ ႁဝ်းဝႃႈ ပေႃးဝႃႈၵူၼ်းလူဝ်ႇၵႂႃႇၶေႃၵႂႃႇယွၼ်း လူဝ်ႇလႆႈဢဝ်ငိုၼ်းသႂ်ႇပဵၼ်ပၢၵ်ႇသႅၼ်ႁဵင်သႅၼ်ၼႃႇ ပိူၼ်ႈၸင်ႇတေဢဝ်ႁဝ်း ဢဝ်ၶူဝ်းယွင်ႈၶူဝ်းယွႆႈပၼ်ပိူၼ်ႈ ပိူၼ်ႈၸင်ႇတေႁပ်ႉ ပိူၼ်ႈၸင်ႇတေဢဝ်ႁဝ်း တႃႇတေႁဵတ်းပွႆးႁဵတ်းလၢမ်းၸိူဝ်းၼၼ်ႉလႄႈသင် မိူၼ်ၼင်ႇ ဢၼ်လႂ်ၵေႃႈယဝ်ႉယႃႇ တီႈဢၼ်ႁဝ်းၸႂ်ႉႁဝ်းသွႆၵႂႃႇ လွင်ႈၶူဝ်းၼုင်ႈၶူဝ်းဝႆႁဝ်းၸိူဝ်းၼႆႉၵေႃႈ မၼ်းၵေႃႈမိူၼ်ၼင်ႇၼၼ်ၼင်ႇၵဝ်ႇ။ ပေႃးဢၼ်ႁၢင်ႈၸႃႉတႄႉၵေႃႈ ၵႃႈမၼ်းၵေႃႈဢမ်ႇပေႃးၶႅမ်ႉယဝ်ႉၵေႃႈ ႁဝ်းၵေႃႈ ဢမ်ႇၶႂ်ႈလႆႈၼင်ႇၵဝ်ႇ သမ်ႉၶႂ်ႈလႆႈဢၼ်ႁၢင်ႈလီလီ။ ပေႃးႁဝ်းဝႃႈယူႇတၢင်းၼွၵ်ႈတႄႉၵေႃႈ လၢႆးၸႂ်ႉမၼ်းၼမ်ၼႃႇ။ ပေႃးႁဝ်းယူႇတၢင်းၼႂ်းၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ သိူဝ်ႈၽႃႈ ၽႃႈၼုင်ႈ ၶူဝ်းဝႆႉၶူဝ်းသင် ပေႃးဝႃႈမၼ်းမႂ်ႇ မၼ်းၶႅမ်ႉပိၵ်ႉ မၼ်းလီၼႆၵေႃႈ ႁဝ်းဢမ်ႇၶႂ်ႈၼုင်ႈၼၼ်ႉၼႃႇ။ ဢၼ်ၼႆႉ ပေႃးႁဝ်းဢမ်ႇၶႂ်ႈၼုင်ႈ ႁဝ်းတေလႆႈသိုဝ်ႉဢဝ်ႁင်းၵူၺ်းၼၼ်ႉၼႃႇ။ တၢၼ်ႇပိူၼ်ႈတေမႃးပၼ်ႁဝ်း မၼ်းဢမ်ႇမီးလူင်။ ပေႃးဢၼ်လီ ဢၼ်တၢၼ်ႇတၢၼ်ႇမၼ်းၵေႃႈ ပိူၼ်ႈပၼ် ပိူၼ်ႈလူႇပိူၼ်ႈတၢၼ်းၵူၺ်းၵႃႈ ပေႃးဢၼ်လီလီ ႁဝ်းတေလႆႈသိုဝ်ႉဢဝ်ၼၼ်ႉၼႃႇ။ ၼၼ်ႉၵေႃႈ ၸူၼ်ႁဝ်းယဝ်ႉ ၼၼ်ႉ။ ၶူဝ်းၼုင်ႈၶူဝ်းဝႆႉႁဝ်းၵေႃႈ ၸူၼ်ႁဝ်းဢႃႈ ၸွင်ႇတေဝႃႈၸူၼ်လူင်ၼၼ်ႉ။ ၵေႃႈလႆႈတေႃႇထိုင်ၸႂ်ႁဝ်းၼၼ်ႉၼႃႇ။ ၵဝ်ၸိူၵ်ႈၼႃႇ သဵင်ၼႆႉလီထွမ်ႇ ႁၢင်ႈၼႆႉႁၢင်ႈလီ ဢၢႆၼႆႉႁွမ်ၼႃႇ ဢၢႆၼႆႉႁွမ်ၼႃႇ ဢရသႃႇၼႆႉလီၵိၼ်ၼႃႇ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆႉ တီႈၼုင်ႈႁူဝ်ၼႆႉ လီၼုင်ႈၼႃႇ လီတိူဝ်ႉ လီယုပ်ႈ လီၵမ်ၼႃႇၼႆႉ ပေႃးႁဝ်းဝႃႈတၢင်းၼွၵ်ႈ ပေႃးဝႃႈတၢင်းၼႂ်းၵေႃႈ လီၼုင်ႈလီသႂ်ႇၼႃႇ ၼႆႉၵေႃႈပႃးယူႇ။ ၵဝ်ၸိူၵ်ႈၼႃႇ ၼႆၼၼ်ႉၼႃႇ ပေႃးၸိူၵ်ႈယဝ်ႉ မေႃဢိမ်ႇ မေႃဝိူဝ်ႇ မေႃၸၢၼ်း မေႃၼၢႆႇ ထွမ်ႇယဝ်ႉ ႁၼ်ယဝ်ႉ ၼူမ်ယဝ်ႉ ၵိၼ်ယဝ်ႉ တိူဝ်ႉယဝ်ႉ ၸိူၵ်ႈယဝ်ႉ ဢမ်ႇဢိမ်ႇ ဢမ်ႇဝိူဝ်ႇ ဢမ်ႇၸၢၼ်း ဢမ်ႇၼၢႆႇၵေႃႈ ၺႃးၸူၼ်ယူႇတိၵ်းတိၵ်းၼၼ်ႉၼႃႇ။ ၵမ်းလိုၼ်းသုတ်းမႃး ၸူၼ်တေႁႅမ်ႁဝ်းၶိုၼ်း တေၶႃႈႁဝ်းၶိုၼ်း တေႁဝ်းတေတၢႆယွၼ်ႉၸူၼ်ၶိုၼ်းၵူၺ်းၼင်ႇၵဝ်ႇ။ ဢၼ်ၼႆႉႁဝ်းဝႃႈ လွင်ႈၸူၼ်ႁူၵ်းၵေႃႉၼႆႉ မၼ်းမႃးတီႈဢၼ်ၼႆႉ။ ၵေႃႈၼႆ တီႈဢၼ်မၼ်းပၢႆႈၵႂႃႇယူႇၾင်ႇပုၼ်ႉ မိူၼ်ၼင်ႇႁဝ်းႁႃး တေလႆႈမႃးၵျၢင်ႉၵမ်ယူႇၽွင်းယၢမ်းလဵဝ်ၼႆႉ မိူၼ်ၼင်ႇႁဝ်းၽၢႆးႁိူဝ်းဢႃႈ။ ၸိူဝ်းၵေႃႈ ပေႃးႁဝ်းပွၵ်ႈတၢင်းလင်ၼႆၵေႃႈ ႁဝ်းတေၺႃးၽႆးမူတ်းမူတ်းဢႃႈ။ ၵူၼ်းႁႃႈ ၵူၼ်းဢၼ်မေႃဢဝ်ၵူၼ်းတၢႆယူႇႁႃႈၵေႃႉၵေႃႈ တေၶႃႈ တေႁႅမ် တေပေႃႉ တေဝုပ်ႉ တေတၢမ်ႇႁဝ်း ႁဝ်းဢမ်ႇပူၼ်ႉလႆႈၼေႃႈ။ ၶၼ်ႇထႃႇႁႃႈပိူင်ၼႆႉ ႁဝ်းတိုၼ်းတေတုၵ်ႉၶယွၼ်ႉမၼ်းယူႇတိၵ်းတိၵ်း။ မိူၼ်ၼင်ႇငူးႁၢႆႉလူင်သီႇၵေႃႉၼၼ်ႉၵေႃႈ ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉၼႃႇ ႁဝ်းတေလႆႈတုမ်ႉ တေလႆႈတိူဝ်ႉ တေလႆႈၺႃးယူႇမၢၼ်ႇမၢၼ်ႇ။ ဝၼ်းၼိုင်ႈၸဝ်ႉၸဝ်ႉ ႁဝ်းတေတၢႆယွၼ်ႉမၼ်းၼႃႇ။ တႃႇတေလွတ်ႈမၼ်းလႆႈတႄႉ ဢမ်ႇပဵၼ်လႆႈဢႃႈ တႃႇတေလွတ်ႈမၼ်းလႆႈ။ ပေႃးႁဝ်းႁူၼ်ၶိုၼ်းပွၵ်ႈတၢင်းလင်တႄႉၵေႃႈ မိူၼ်ၼင်ႇႁဝ်းတေၺႃးငူးႁၢႆႉ သမ်ႉတေၺႃးတၢမ်ႇၶုၼ်လႃႇၸႃႉ တီႈဢၼ်ပၼ်တၢမ်ႇႁဝ်းၼၼ်ႉၼႃႇ မိူၼ်ၼင်ႇၵႃႇမၽဝ တီႈဢၼ်ႁဝ်းပဵၼ်ယူႇမိူဝ်ႈလဵဝ်ၼၼ်ႉၼႃႇ ၵွပ်ႈပိူဝ်ႈဝေႇတၼႃႇ ၵိူတ်ႇတၼ်ႇႁႃႇ ပေႃးၵိူတ်ႇတၼ်ႇႁႃႇၵေႃႈ ၵိူတ်ႇဢုပႃႇတၢၼ်ႇ ၵႃႇမၽဝၼႆႉ။ ဢၼ်ၼႆႉ လႃႇၸႃႉတူတ်ႈ ဢၼ်တီႈႁဝ်းၺႃးၶင်ၶွၵ်ႈၼၼ်ႉၼႃႇ ႁဝ်းပဵၼ်ၵူၼ်းၵေႃႈ ႁဝ်းမႃးတူၵ်းၶွၵ်ႈၵူၼ်းၼႃႇ ႁဝ်းပဵၼ်သတ်းၵေႃႈ ႁဝ်းၵေႃႈတူၵ်းၶွၵ်ႈသတ်းၼၼ်ႉၼႃႇ ႁဝ်းၵေႃႈတေလႆႈၸႂ်ႉဝူတ်ႈတယႃး တီႈဢၼ်ႁဝ်းပဵၼ်ၽဝဢၼ်လႂ် မၼ်းမိူၼ်ၼင်ႇၼၼ်ဝႃႈ။ ၵေႃႈၼႆ မၼ်းၵေႃႈ ပေႃးႁဝ်းပွၵ်ႈၶိုၼ်းတၢင်းလင်ၵေႃႈ မိူၼ်ၼင်ႇၼၼ်ဝႃႈၼၼ်။ ဢၼ်ၵူၼ်းပိင်ႇၺႃႇသီႉ တီႈဢၼ်မႃးဝွၵ်ႇမႃးၼႄသဵၼ်ႈတၢင်းသၢႆတၢင်း ႁႂ်ႈႁဝ်းၵႂႃႇၼၼ်ႉ မႃးဝွၵ်ႇဝႃႈ မၼ်းပဵၼ်ငူးႁၢႆႉလူင် မိူဝ်ႈဢမ်ႇပၢႆႈဢွၵ်ႇၵႂႃႇလႃႈ ၼႂ်းထွင်ႇလူင်ၼႆႉ မိူဝ်ႈၵုမ်ႇၵႃႈယူႇဝဝ်ၵိၼ်ဝၢင်း မိူဝ်ႈဢမ်ႇၵူဝ် မိူဝ်ႈၵႃႈလုမ်းလႃးတူဝ်မၼ်းယူႇတိၵ်းတိၵ်း ႁႂ်ႈမၼ်းပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်းယူႇတိၵ်းတိၵ်း မၼ်းမိူဝ်းတိုၵ်ႉလုမ်းလႃးငူးႁၢႆႉလူင်ယူႇၼၼ်ႉၼႆႉ ဢၼ်ၵေႃႉမႃးဝွၵ်ႇၼႆႉ ပဵၼ်ၽႂ်လႃႇၼႆႉ ပဵၼ်ပုၼ်ႇၶမ်းၽြႃးပဵၼ်ၸဝ်ႈႁဝ်းဝႃႈ ၽြႃးပဵၼ်ၸဝ်ႈႁဝ်းတႅၵ်ႇ ပိင်ႇၺႃႇသီႉၼႆႉ ၽြႃးပဵၼ်ၸဝ်ႈႁဝ်းပွင်ႇၵိူတ်ႇၶိုၼ်ႈမႃးယဝ်ႉၼႆႉ ၽြႃးပဵၼ်ၸဝ်ႈဢၼ်ဝႃႈၼၼ်ႉ မၼ်းၵေႃႈမိူၼ်ၼင်ႇမီးသၢမ်သူႇၼၼ်ႉၼႃႇ ၵိလေႇသႃႇ ၼိရေႃးထ သမ်ႇမႃႇသမ်ႇပုတ်ႉထ ဢၼ်ၼၼ်ႉ ၽြႃးပဵၼ်ၸဝ်ႈႁဝ်း လႆႈသပ်ႉပၺ်ႇၺုတၺၢၼ်ႇမႃး ၸၢင်ႈထိုဝ် တုၵ်ႉၶၸရိယႃႇ ၼႂ်းၶၢဝ်းတၢင်း 6 ပီယွမ်း 2 လိူၼ် ၶိုၼ်ႈမႃးပဵၼ်သမ်ႇမႃႇသမ်ႇပုတ်ႉထ မိူဝ်ႈဢႃႇယုမၼ်းၸဝ်ႈလႆႈယူႇ 35 ဢၼ်ၼၼ်ႉႁွင်ႉဝႃႈ ၵိလေႇသႃႇ ၼိရေႃးထ သမ်ႇမႃႇသမ်ႇပုတ်ႉထ ပဵၼ်ၼိပ်ႉပၢၼ်ႇ တီႈႁွင်ႉဝႃႈ သဢုပတိသေႇသၼိပ်ႉပၢၼ်ႇၼႆႉ ၶၼ်ႇထႃႇယင်းတိုၵ်ႉယူႇ ၵူၺ်းၵႃႈပဵၼ်ၽြႃးသူႇတီႈၼိုင်ႈ ႁွင်ႉဝႃႈၽြႃး ၵိလေႇသႃႇၼိရေႃးထဝႃႈ ဢၼ်ၼႆႉသူႇတီႈၼိုင်ႈ။ ၵေႃႈၼႆ ၽြႃးသူႇတီႈသွင်သမ်ႉ ၶၼ်ႇထႃႇၼိရေႃးထဝႃႈ ၶဝ်ႈၵႂႃႇတီႈပဵၼ် ဢၼုပတိသေႇသၼိပ်ႉပၢၼ်ႇဝႃႈ မီးၶၼ်ႇထႃႇသိမ်းပႅတ်ႈမူတ်းမူတ်း ၶဝ်ႈၵႂႃႇတီႈပဵၼ်ၼိပ်ႉပၢၼ်ႇၵတ်းယဵၼ်တႄႉတႄႉဝႃႈ။ ၼႆႉ ၽြႃးသူႇတီႈသွင် ဢဝ်ၶၢဝ်းတၢင်းဝႃႇ 45 ဝႃႇ ယဝ်ႉၵေႃႈ ၶဝ်ႈသူၼ်မႁႃႇၶမ်းၵႂႃႇ။ ၵေႃႈၼႆသမ်ႉ ဢီးလူၼိူဝ်ႁဝ်းသတ်ႉတဝႃႇ တင်းမူတ်းတင်းသဵင်ႈ ၵူဝ်ႁဝ်းဢမ်ႇလႆႈဢွၵ်ႇမူၼ်ႉပူၼ်ႉလွတ်ႈၸွမ်းၼႆ ၸင်ႇလႆႈတင်ႈသႃႇသၼႃႇဝႆႉ ၼႂ်း 5000 ပီ 5000 ပီၼႆႉ ပုတ်ႉထသႃႇသၼႃႇၼႆႉ ယင်းတိုၵ်ႉတေယူႇ ၵူၺ်းၵႃႈ မၼ်းၵေႃႈလေႃးလႄးၼၼ်ႉၼႃႇ မၢင်မဵဝ်းၵေႃႈ တီႈတႄႉတႄႉ တင်းမူတ်းတင်းသဵင်ႈ ထမ်းတင်းမူတ်းတင်းသဵင်ႈ မီးယူႇ 84000 ၼႆႉ မၢင်ၵေႃႉၵေႃႈ ပိူၼ်ႈမႃးတူဝ်း ႁႂ်ႈမၼ်းၼမ်ၵႂႃႇလႄႈသင် ဢမ်ႇၼၼ်ၵေႃႈ ထွၼ်ဢွၵ်ႇလႄႈသင်ၼႆႉ ပေႃးႁဝ်းၵႂႃႇၺႃးၸိူင်ႉၼၼ်ၼႆၵေႃႈ ႁဝ်းၵေႃႈဢမ်ႇထူပ်းၺႃးၼင်ႇၵဝ်ႇ ၺႃးၵေႃႈ ၺႃးၵႃႈၸိုဝ်ႈၵူၺ်းၼင်ႇၵဝ်ႇ ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းမႃးထူပ်းၺႃးသႃႇသၼႃႇ ၽြႃးပဵၼ်ၸဝ်ႈၵေႃးတမႁဝ်း ၼႂ်း 2564 ဝႃႇၼႆႉ ဢၼ်ၼႆႉ ႁဝ်းမႃးထူပ်းမႃးၺႃးယဝ်ႉ ဢၼ်တီႈမႃးဝွၵ်ႇမႃးသင်ႇမႃးသွၼ်ႁဝ်းဝႃႈ ၵူႈၸိူဝ်ႉၵူႈလွင်ႈၼႆႉ ပေႃးတေဝႃႈတႄႉတႄႉမၼ်းၼႆၵေႃႈ တေလႆႈဝႃႈ ႁဝ်းဢမ်ႇၶႂ်ႈၵိူတ်ႇၶႂ်ႈတၢႆ ဢမ်ႇၶႂ်ႈၵႂႃႇတူၵ်းၶုၵ်းတူၵ်းၶွၵ်ႈထႅင်ႈယဝ်ႉဢႃႈ တႃႇတေၵိူတ်ႇၵိူတ်ႇတၢႆတၢႆထႅင်ႈယဝ်ႉဢႃႈ ပေႃးတေဢဝ်ၶေႃႈတြႃးဝႃႈ ႁဝ်းဢမ်ႇၶႂ်ႈၵႂႃႇတူၵ်းၶုၵ်းတူၵ်းၶွၵ်ႈထႅင်ႈယဝ်ႉဢႃႈ ပွင်ႇဝႃႈ ႁဝ်းဢမ်ႇၶႂ်ႈတၢႆၶႂ်ႈၵိူတ်ႇထႅင်ႈယဝ်ႉ။ ၵေႃႈၼႆ သွင်မႃးၼႆၵေႃႈ ၵွပ်ႈပိူဝ်ႈႁဝ်းယုမ်ႇယမ် ၽြႃးပဵၼ်ၸဝ်ႈႁဝ်းဝႃႈ မၼ်းပဵၼ်ဢၼ်ႁၢႆႉလူင် ဢမ်ႇလီယူႇ လူဝ်ႇပၢႆႈဢွၵ်ႇၵႂႃႇတိၵ်းတိၵ်း ယႃႇပေၶႂ်ႈယူႇၼႂ်းထွင်ႇၼႆႉ။ ထိုင်ဝႃႈလႆႈလုမ်းလႃး ၶဝ်ႈဢမ်ႇၶႃႈ ဢမ်ႇပေႃး ဢမ်ႇပုပ်ႉ ဢမ်ႇလီၵေႃႈ ပေႃးမိူဝ်ႈလႂ်လႄႈ ငူးႁၢႆႉမၼ်းပိတ်ႉမၼ်းႁႅင်းမႃးၵေႃႈ ႁဝ်းတေတၢႆယွၼ်ႉငူးႁၢႆႉၵူၺ်းၼင်ႇၵဝ်ႇၼႆႉ။ ဢၼ်ၼႆႉ မုၼ်ၶမ်းၽြႃးပဵၼ်ၸဝ်ႈႁဝ်းမွၵ်ႇဝႃႈ ၼႂ်းထၢတ်ႈလူင် လိၼ်ၼမ်ႉလူမ်းၾႆးၼၼ်ႉၼႃႇ မၼ်းဢမ်ႇၸႂ်ႈၶွင်ႁဝ်း ယႃႇပေၵႂႃႇၵိူဝ်းလီမၼ်းလႆႈ။ ပေႃးတေဝႃႈတႄႉတႄႉၵေႃႈ မၼ်းပဵၼ်ဢၼတ်ႉတ ၼႆႉ ပေႃးတေဝႃႈ ပေႃးႁႂ်ႈမၼ်းပွင်ႇၶဝ်ႈၸႂ်လီလီ ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉၼႃႇ မၼ်းပဵၼ်တူဝ်တုၵ်ႉၶသဵတ်ႈၸႃႇ။ ဢၼ်လႂ်ၵေႃႈ မၼ်းပေႃႇၵိူတ်ႇၶိုၼ်ႈမႃးၼႆႉၵေႃႈ မၼ်းပဵၼ်ငူးႁၢႆႉလူင် မၼ်းဢမ်ႇၸႂ်ႈၶွင်ၵဝ်ၼႆႉ ပေႃးတေဝႃႈတႄႉတႄႉ မၼ်းပဵၼ်ဢၼတ်ႉတၼႆၼၼ်ႉၼႃႇ။ မိူၼ်ၼင်ႇ ၵူၼ်းဢၼ်မေႃယၢပ်ႇမေႃတီႉမေႃဢဝ်ပိူၼ်ႈၼၼ်ႉ ဢၼ်ႁႃႈၵေႃႉၼၼ်ႉ ႁွင်ႉဝႃႈ ၶၼ်ႇထႃႇႁႃႈပိူင်ၼၼ်ႉၼႃႇ။ ဢၼ်ၼႆႉ ပေႃးႁဝ်းၵႂႃႇတိတ်းယူႇ ၵေႃႉလႂ်သေဢမ်ႇဝႃႈၼႆ တႃႇမၼ်းတေပၼ်ၽွၼ်းလီႁဝ်းၼႆႉ ဢမ်ႇမီးဝႃႈ။ ႁဵတ်းႁႂ်ႈႁဝ်းပဵၼ်တုၵ်ႉၶၶၢၼ်ၸႂ်ယူႇတိၵ်းတိၵ်း ဝၼ်းၼိုင်ႈၸဝ်ႉၸဝ်ႉၵေႃႈ ႁဝ်းတေတၢႆယွၼ်ႉမၼ်းၼႃႇ။ မၼ်းတေမတ်ႉႁဝ်းၼႆႉ တေပေႃႉႁဝ်းၼႆႉ လႄႈသင် တေၶႃႈတေၽၼ်းႁဝ်းတၢႆၼၼ်ႉလႄႈသင်ၼႆႉ ဢၼ်ၼႆႉ မၼ်းၸၢင်ႈႁဵတ်းႁႂ်ႈႁဝ်းပၼ်ၵူႈမဵဝ်းဢႃႈ။ ၼႆႉ ၶၼ်ႇထႃႇႁႃႈပိူင်ၼႆႉ ဢၼ်လႂ်သေဢမ်ႇဝႃႈ မၼ်းတေၼိပ်ႉၸႃႉႁဝ်းတိၵ်းတိၵ်းၼၼ်ႉၼႃႇ။ တႃႇႁဝ်းတေပူၼ်ႉလွတ်ႈတၢင်းတုၵ်ႉၶၶၢၼ်ၸႂ်ၼႆႉ ဢမ်ႇမီးၼၼ်ႉၼႃႇ။ ၵေႃႈၼႆ မိူၼ်ၼင်ႇ တီႈႁဝ်းတိတ်းယူႇၼႂ်း တီႈဝႃႈမႃးမိူဝ်ႈၸဝ်ႉ တိတ်းဢၼ်ပျေႃႇဢၼ်မူၼ်ႈၸိူဝ်းၼႆႉ မၼ်းပဵၼ်ၶွင်ၵိလေႇသႃႇလူင်သဵင်ႈသဵင်ႈဢႃႈ။ ဢၼ်တိတ်းဢၼ်ပျေႃႇဢၼ်မူၼ်ႈ ဢၼ်တီႈဝႃႈပဵၼ် မိူၼ်ၼင်ႇပဵၼ်တႆးၵေႃႉႁဝ်း မိူၼ်ၼင်ႇပဵၼ်ဢူၺ်းၵေႃႉလီႁဝ်းၼၼ်ႉ ပၼ်ႁႅင်းႁဝ်းယူႇတိၵ်းတိၵ်းၼၼ်ႉ ပၼ်ႁႅင်းႁဝ်းယူႇဝဝ်ၵိၼ်ဝၢင်း ယူႇၸရိူဝ်ႈၸရႃႇၸိူဝ်းၼႆႉ ၼႆႉမၼ်းပဵၼ်ဢူၺ်းၵေႃႉလီႁဝ်းတႄႉတႄႉဝႃႈၼၼ်။ ဢၼ်ၼၼ်ႉၵေႃႈ ဢမ်ႇလီယုမ်ႇဝႃႈ မၼ်းၸၢင်ႈႁဵတ်းႁႂ်ႈႁဝ်းပဵၼ်ၽႆးလူင်ၼင်ႇၵဝ်ႇဝႃႈ ဢမ်ႇပေႃးလီယုမ်ႇမၼ်းဝႃႈ။ ၵေႃႈၼႆဝႃႈ မိူၼ်ၼင်ႇႁိူၼ်းႁၢမ်း ဢၼ်တီႈဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ ႁိူၼ်းႁၢင်ႈၼၼ်ႉ ႁူၵေႃႈ ႁဵတ်းသင်လႄႈဝႃႈႁိူၼ်းႁၢင်ႈလႃႇၼႆ ႁူမၼ်းၵေႃႈမီးႁူၵူၺ်းၼင်ႇၵဝ်ႇ ၼေႃႈ။ ႁူၵေႃႈႁူႉဝႃႈမၼ်းမီးႁူၵူၺ်းၼင်ႇၵဝ်ႇ၊ တႃၵေႃႈမီးတႃၵူၺ်းၼင်ႇၵဝ်ႇ၊ ႁုတ်းလင်ၵေႃႈမီးႁုတ်းလင်ၵူၺ်းၼင်ႇၵဝ်ႇ၊ သူပ်းၵေႃႈမီးသူပ်းၵူၺ်းၼင်ႇၵဝ်ႇ၊ တူဝ်ၵေႃႈမီးတူဝ် ၸႂ်ၵေႃႈမီးၸႂ်၊ မၼ်းပဵၼ်ႁင်းၽႂ်ႁင်းမၼ်းဝႃႈ ၸင်ႇတေဝႃႈႁိူၼ်းႁၢင်ႈဝႃႈၼၼ်။ ၸူၼ်ဢၼ်ဝႃႈၼၼ်ႉ မိူဝ်ႈဢၼ်မၼ်းယူႇႁင်းၵူၺ်းမၼ်းတႄႉၵေႃႈ မၼ်းဢမ်ႇပဵၼ်ႁင်းဝႃႈ၊ မိူဝ်ႈတႃမၼ်းတူၺ်းသင်တႄႉၵေႃႈ မၼ်းၵေႃႈမိူၼ်ၼင်ႇယူႇႁိူၼ်းႁၢင်ႈၵူၺ်းၼင်ႇၵဝ်ႇဝႃႈ။ ႁူၼၼ်ႉၵေႃႈ မိူဝ်ႈမၼ်းယင်းဢမ်ႇပႆႇထွမ်ႇယိၼ်းသင်တႄႉၼႆၵေႃႈ မၼ်းၵေႃႈမိူၼ်ၼင်ႇႁိူၼ်းႁၢင်ႈယူႇၵူၺ်းၼင်ႇၵဝ်ႇဝႃႈ။ ႁုတ်းလင်ၼၼ်ႉ မိူဝ်ႈမၼ်းယင်းဢမ်ႇပႆႇတိတ်းဢရသႃႇ ဢၼ်ႁွမ်ဢၼ်မဵၼ်တူဝ်ၼၼ်ႉၼႆၵေႃႈ မၼ်းၵေႃႈမိူၼ်ၼင်ႇႁိူၼ်းႁၢင်ႈယူႇၵူၺ်းၼင်ႇၵဝ်ႇဝႃႈ။ လိၼ်ႉဢရသႃႇ တီႈဢၼ်မေႃၸိမ်းမေႃသင်ၼၼ်ႉ ပေႃးဝႃႈမၼ်းဢမ်ႇပႆႇတိတ်းတိူဝ်ႉ မၼ်းဢမ်ႇပႆႇႁူႉၸၵ်းဝႃႈၽၢတ်ႇၶူမ်သူမ်ႈၸိူဝ်းၼႆႉတိူဝ်ႉၼႆၵေႃႈ မၼ်းၵေႃႈယူႇႁင်းမၼ်းၵူၺ်းၼင်ႇၵဝ်ႇဝႃႈ။ တူဝ်ၼၼ်ႉၵေႃႈၼင်ႇၼၼ်ၼင်ႇၵဝ်ႇဝႃႈ။ ပေႃးဝႃႈမိူဝ်ႈမၼ်းယင်းဢမ်ႇပႆႇလႆႈတီႉပႆႇတွႆႇ မိူဝ်ႈယင်းဢမ်ႇပႆႇလႆႈၼုင်ႈလႆႈသင်တိူဝ်ႉတႄႉၵေႃႈ မၼ်းၵေႃႈယူႇႁင်းမၼ်းၼင်ႇၵဝ်ႇဝႃႈ။ ၸႂ်ၼၼ်ႉၵေႃႈၼင်ႇၼၼ်ၼင်ႇၵဝ်ႇဝႃႈ။ မိူဝ်ႈမၼ်းယင်းဢမ်ႇပႆႇႁပ်ႉ သဵင်ႁၢင်ႈဢရသႃႇ ၵၢၼ်တုမ်ႉတိူဝ်ႉၸိူဝ်းၼႆႉၵေႃႈ မၼ်းၵေႃႈယူႇႁင်းမၼ်းၼင်ႇၵဝ်ႇ။ ပေႃးမိူဝ်ႈလႂ်မၼ်းမႃးထွမ်ႇသဵင်ယဝ်ႉ မၼ်းတိတ်းသဵင် ၸူၼ်ယဝ်ႉ။ ပေႃးဝႃႈမၼ်းႁၼ်ႁၢင်ႈ မၼ်းတိတ်းႁၢင်ႈ ၸူၼ်ယဝ်ႉ။ ပေႃးဝႃႈမၼ်းၼူမ်ၼႆ မၼ်းတိတ်းဢၢႆၼႆၵေႃႈ ၸူၼ်ယဝ်ႉ။ ပေႃးဝႃႈမၼ်းၸိမ်းတူၺ်း မၼ်းတိတ်းဢရသႃႇၼႆၵေႃႈ ၸူၼ်ယဝ်ႉ။ ပေႃးဝႃႈမၼ်းၼုင်ႈတူၺ်း တိူဝ်ႉတူၺ်း တီးတူၺ်းၼႆ မၼ်းသမ်ႉတိတ်းၼႆၵေႃႈ ၸူၼ်ယဝ်ႉ။ သမ်ႉၸိူၵ်ႈၼႃႇၼႆၵေႃႈ ပဵၼ်ၸူၼ်ယဝ်ႉၼၼ်ႉ။ ဢၼ်ၼႆႉႁွင်ႉဝႃႈ ၸူၼ်လူင်ႁူၵ်းၵေႃႉဝႃႈ။ မိူဝ်ႈမၼ်းဢမ်ႇမီးသင်ၵေႃႈ မၼ်းၵေႃႈဢမ်ႇမီးၸူၼ်ဝႃႈ။ ပေႃးမၼ်းမီးမႃးၼႆၵေႃႈ ၸူၼ်မၼ်းၵေႃႈပေႃႇမႃးဝႃႈၼၼ်။ ၵေႃႈၼႆ ပေႃးလႅၼ်ႈၵႂႃႇထိုင်ၾင်ႇၼမ်ႉယႂ်ႇလူင်ဝႆႉၼၼ်ႉ ႁွင်ႉဝႃႈ ၼမ်ႉမႁႃႇသမုတ်ႉတရႃႇၼၼ်ႉ ၼမ်ႉမႄႈယႂ်ႇလူင် သမုတ်ႉတရႃႇၼၼ်ႉ ၼႂ်းမႄႈၼမ်ႉလူင်မႁႃႇသမုတ်ႉတရႃႇၼၼ်ႉ မၼ်းၵေႃႈၵိုင်ႉၵၢင်ႉၽၢႆးၵႂႃႇဝႃႈ ၼိပ်ႉပၢၼ်ႇဢၼ်ဝႃႈၼၼ်ႉ မီးတႄႉ တီႈဢၼ်ႁဝ်းႁႃးလႆႈမႃးၵျၢင်ႉတိုဝ်းၵမ်ယူႇ။ မၼ်းၵေႃႈၶတ်းၸႂ် ႁႅၼ်းတူဝ်ႁႅၼ်းၶိင်းၼေႃႈ ႁႅၼ်းတူဝ်ႁႅၼ်းၶိင်း တီႈဢၼ်မၼ်းၵႃႈလႆႈဝႃႈလႆႈပွင်ပဵၼ် မီးပႂ်ႉပွတ်းမႆႉပွတ်းလုၵ်ႇပွတ်းသင်ဢီႈသင် တီႈမၼ်းတေႁဵတ်းၽၢႆး ပႄႉၽၢႆးႁိူဝ်းမၼ်းၵႂႃႇၼၼ်ႉ မၼ်းမိူၼ်ၼင်ႇမၢၵ်ႈဢႅင်ႇၵႃႇပႅတ်ႇပိူင်ဝႃႈၼၼ်။ မၼ်းမိူၼ်ၼင်ႇမၢၵ်ႈဢႅင်ႇၵႃႇပႅတ်ႇပိူင်ဝႃႈ တီႈဢၼ်ႁဝ်းဢဝ်မႆႉၽၢႆး ၽၢႆးၵႂႃႇယဝ်ႉၼႆႉ မိူၼ်ၼင်ႇႁဝ်းႁၼ်ထမ်းယဝ်ႉ ဢဝ်ဢၼတ်ႉတလႄႈ ၵျၢင်ႉတိုဝ်းၵမ်ၵႂႃႇယဝ်ႉ ဝႃႈၵူႈၸိူဝ်ႉၵူႈလွင်ႈၼႆႉ မၼ်းပဵၼ်ဢၼတ်ႉတသၽေႃးသဵင်ႈသဵင်ႈၼၼ်ႉၼႃႇ။ ပေႃးဢဝ်မုၼ်ၶမ်းၽြႃးပဵၼ်ၸဝ်ႈႁဝ်း ပေႃးဝႃႈတႄႉ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼၼ်ႉၼႃႇ မၼ်းဢမ်ႇၸႂ်ႈၶွင်ႁဝ်းႁေမဵဝ်းၼၼ်ႉၼႃႇ တၢင်းလင်ၼၼ်ႉ လူဝ်ႇၵႂႃႇတၢင်းၼႃႈတိၵ်းတိၵ်း ၽၢႆးၵႂႃႇတိၵ်းတိၵ်းၼႆႉ ဢၼ်ၽၢႆးၼၼ်ႉၵေႃႈ မၼ်းမိူၼ်ၼင်ႇ ၺၢၼ်ႇပိင်ႇၺႃႇႁဝ်း တီႈဢၼ်ၽၢႆးဢဝ်ႁဝ်းၵႂႃႇၼၼ်ႉၼႃႇ။ ၵေႃႈၼႆ ပေႃးမၼ်းၵႂႃႇထိုင်ပူၼ်ႉၵႂႃႇယဝ်ႉၼႆ ၼႂ်းၶၢဝ်းတၢင်း 1 ယူႇၸၼႃႇ ပူၼ်ႉၵႂႃႇယဝ်ႉၼႆၵေႃႈ မၼ်းမိူၼ်ၼင်ႇ ႁဝ်းတတ်းဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းပုတ်းၶၢတ်ႇၵႂႃႇၼၼ်ႉၼႃႇ။ ၼႆႉ မၼ်းမိူၼ်ၼင်ႇ ပေႃးၽၢႆးၵႂႃႇ ပေႃးဝႃႈဢၼ်ၼႂ်း 4 ယူႇၸၼႃႇၼႆႉ ပေႃးဝႃႈ မေႃးၶလူင်သီႇမႄႈၼၼ်ႉၼႃႇ ပေႃးႁဝ်းၽၢႆးၵႂႃႇ ႁဝ်းၵေႃႈယုမ်ႇယမ်ၼႃႇ မိူၼ်ၼင်ႇႁဝ်းဝႃႈၼၼ်ႉၼႃႇ မိူဝ်ႈယင်းပႆႇၽၢႆးတိူဝ်ႈ မိူဝ်ႈယင်းတိုၵ်ႉယူႇ ၽၢႆးၵႂႃႇၼမ်ႉယဝ်ႉ မၼ်းယင်းတိုၵ်ႉၵႆယူႇ တီႈဢၼ်ဝႃႈမႃးမိူဝ်ႈၸဝ်ႉ ၸူၼ်ၼႆလႄႈသင် ၵူၼ်းႁၢႆႉလူင်ၼၼ်ႉလႄႈသင် ငူးႁၢႆႉလူင်ၼၼ်ႉလႄႈသင် တၢမ်ႇလႃႇၸႃႉတူတ်ႈၼၼ်ႉယူႇလႄႈသင် ယဝ်ႉၵေႃႈ ဢၼ်ၵူၼ်းမိုတ်ႈၵူၺ်းၵၼ်ယူႇၼၼ်ႉလႄႈသင် ဢၼ်ၼႆႉမၼ်းတေယူႇတၢင်းလင်ႁဝ်းလႄႈ ၸွမ်းႁွင်ႉႁဝ်းသေႇသေႇ။ ၵမ်းၼႆႉ ပေႃးၽၢႆးၵႂႃႇယဝ်ႉၼႆ ႁဝ်းတိုၼ်းႁူၼ်လင်ဢႃႈ တိုၼ်းပွၵ်ႈၶိုၼ်းဢႃႈၼႆ ယူႇယူႇႁဝ်းၽၢႆးၵႂႃႇထိုင်ယူႇၼႂ်း 1 ယူႇၸၼႃႇယဝ်ႉၼႆ ႁဝ်းမုင်ႈမွင်းၵႂႃႇတၢင်းၽင်ႇပုၼ်ႉၼႆၵေႃႈ ႁဝ်းၵေႃႈႁၼ်ယဝ်ႉဝႃႈ ပေႃးႁဝ်းၵႂႃႇတၢင်းၼႃႈၼၼ်ႉၼႆ ႁဝ်းတေလႆႈထိုင်ၽင်ႇပုၼ်ႉၼႆ မၼ်းၵေႃႈမိူၼ်ၼင်ႇၼၼ်ၼင်ႇၵဝ်ႇဢႃႈၼႆ။ ပေႃးဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းပုတ်းၶၢတ်ႇၵႂႃႇလႄႈၼႆၵေႃႈ မၼ်းၶၢမ်ႈပူၼ်ႉဢေႃးၶႃႉလူင်ၼိုင်ႈမႄႈဝႃႈ။ ၵေႃႈၼႆ သင်ဝႃႈမၼ်းသိုပ်ႇၽၢႆးၵႂႃႇထႅင်ႈၼႆၵေႃႈ မၼ်းၵေႃႈသမ်ႉၶိုၼ်းၵႂႃႇႁွတ်ႈထိုင်ပူၼ်ႉၵႂႃႇဢေႃးၶႃႉလူင်ထူၼ်ႈသွင်ဝႃႈ။ ၵေႃႈၼႆ ပေႃးမၼ်းသိုပ်ႇၽၢႆးၵႂႃႇထႅင်ႈၼႆ တေႃႇထိုင်ဢေႃးၶႃႉလူင်ထူၼ်ႈသၢမ်ဝႃႈ။ ၵေႃႈၼႆ ပေႃးဝႃႈမၼ်းသိုပ်ႇၽၢႆးၵႂႃႇတေႃႇထိုင်ဢေႃးၶႃႉလူင်သီႇမႄႈ ပူၼ်ႉၵႂႃႇဢေႃးၶႃႇဝတ ႁွင်ႉဝႃႈဢေႃးၶႃႉလူင်သီႇမႄႈ ဢၼ်ဝႃႈၼၼ်ႉ မၼ်းတေႁဵတ်းႁႂ်ႈႁဝ်းဢွၵ်ႇမူၼ်ႉပူၼ်ႉလွတ်ႈလႆႈၼႆဝႃႈ။ ဢၼ်ၼႆႉႁွင်ႉဝႃႈ လၢႆးဢၼ်တီႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်ၵၼ်ၼႆႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းဢဝ် ၺၢၼ်ႇပိင်ႇၺႃႇ ႁဝ်းၵူႈၵေႃႉၵူႈၵူၼ်းၼႆႉ ၸႂ်ႉတိုဝ်းၵမ်ႁႂ်ႈလႆႈ ႁဵတ်းၸွမ်းၵႂႃႇ။ မိူၼ်ၼင်ႇ 1 ယူႇၸၼႃႇၼႆၵေႃႈ ႁွင်ႉဝႃႈ ၵႃႇမေႃးၶႃႉၼၼ်ႉၼႃႇ မေႃးၶႃႉလူင်သီႇမႄႈၼၼ်ႉ။ ပေႃးၵႂႃႇႁွတ်ႈထိုင်ယဝ်ႉ 2 ယူႇၸၼႃႇၼႆၵေႃႈ ၽဝေႃးၶႃႉဝႃႈ။ ပေႃးၵႂႃႇႁွတ်ႈထိုင် 3 ယူႇၸၼႃႇၼႆၵေႃႈ တိတ်ႉဝေႃးၶႃႉဝႃႈ။ ယဝ်ႉၵေႃႈ ဢၼ် 4 ယူႇၸၼႃႇၼႆႉ ဢဝိၸႃႇဝေႃးၶႃႉၼႆႉ မေႃးၶႃႉလူင်ၼႆႉ မေႃးၶႃႉလူင်သီႇမႄႈၼႆႉ ၼႆႉ ပုၼ်ႈတႃႇ ပေႃးတေဝႃႈတႄႉတႄႉၼႆၵေႃႈ ပေႃးႁဝ်းႁွတ်ႈၸွတ်ႇၵႂႃႇထိုင် ၼႂ်း 1 ယူႇၸၼႃႇယဝ်ႉၼႆၵေႃႈ မၼ်းတေတူၵ်းၵႂႃႇပဵၼ် သေႃးတႃႇပတ်ႉတိၽူဝ်ႇၼၼ်ႉၼႃႇ။ ပေႃးသေႃးတႃႇပတ်ႉတိၽူဝ်ႇၼႆၵေႃႈ မၼ်းၶဝ်ႈၵႂႃႇ 1 ယူႇၸၼႃႇ မၼ်းပူၼ်ႉၵႂႃႇယူႇၼႂ်း 1 ယူႇၸၼႃႇ ႁွင်ႉဝႃႈ ၵႃႇဝေႃးၶႃႉၼၼ်ႉ မၼ်းတေသုတ်းသဵင်ႈၵႂႃႇ။ ၵေႃႈၼႆ ပေႃးမၼ်းၵႂႃႇၶဝ်ႈထိုင်ၼႂ်းၶိုၼ်ႈပဵၼ် သတၵႃႇမိၽူဝ်ႇၼႆၵေႃႈ မၼ်းတေယဝ်ႉသုတ်းၵႂႃႇ ၽဝေႃးၶႃႉၼၼ်ႉၼႃႇ ႁွတ်ႈၵႂႃႇထိုင်ပူၼ်ႉၽင်ႇ ၽဝေႃးၶႃႉ တီႈသွင်။ ၵေႃႈၼႆ ပေႃးမၼ်းၵႂႃႇႁွတ်ႈထိုင် ဢၼႃႇၵႃႇမိယဝ်ႉ ပဵၼ်ဢၼႃႇၵႃႇမိၽူဝ်ႇယဝ်ႉၼႆၵေႃႈ မၼ်းၵေႃႈပူၼ်ႉၵႂႃႇ တိတ်ႉဝေႃးၶႃႉၼႆႉ။ ၵေႃႈၼႆ ပေႃးမၼ်းၵႂႃႇထိုင် ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇယဝ်ႉၼႆၵေႃႈ ဢဝိၸႃႇဝေႃးၶႃႉၼႆႉ မၼ်းၵေႃႈသုတ်းသဵင်ႈၵႂႃႇ ႁွင်ႉဝႃႈ မေႃးၶႃႉလူင်သီႇမႄႈၼႆႉ။ တင်ႈတႄႇ သေႃးတႃႇပၼ်ႇ သၵိတႃႇၵၢမ်ႇ ဢၼႃႇၵၢမ်ႇ ရႁၼ်ႇတႃႇ ပေႃးထိုင်ရႁၼ်ႇတႃႇၵေႃႈ သုတ်းသဵင်ႈၵႂႃႇ ၵၢၼ်တႃႇတေႁဵတ်းၵေႃႈ ဢမ်ႇမီးယဝ်ႉ ၽင်ႇပူၼ်ႉယဝ်ႉ ၼင်ႇၼၼ်ၼင်ႇၵဝ်ႇ။ တီႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်ၵၼ် မိူဝ်ႈလဵဝ်ၼႆႉၵေႃႈ ႁဝ်းၵေႃႈႁဵတ်းယူႇ မိူၼ်ၼင်ႇတီႈႁဝ်းႁဵတ်းယူႇၵူႈဝၼ်း မိူၼ်ၼင်ႇ မုၼ်ၶမ်းၽြႃးပဵၼ်ၸဝ်ႈႁဝ်း လႆႈႁေႃးဝႆႉၵူၺ်းၼင်ႇၵဝ်ႇ။ ၵူၺ်းၵႃႈ ႁဝ်းဢမ်ႇမီးပုင်ႇတႅၵ်ႈမၼ်းၼၼ်ႉၵႃႈ။ ဢၼ်ၼႆႉ ၸဝ်ႈႁဝ်းၵေႃႈ လႆႈဢဝ်ၼႂ်းပုင်ႇတႅၵ်ႈ တီႈၽြႃးပဵၼ်ၸဝ်ႈႁဝ်း တႆးႁဝ်းတႄႉ လၢႆးတေၵႂႃႇၼိပ်ႉပၢၼ်ႇ ဢသိဝိတေႃးပမသုတ်ႈၼႆႉ မၼ်းယူႇၼႂ်းပပ်ႉလိၵ်ႈဢၼ်ၼႆႉ။ ၸွင်ႇတေဝႃႈ ပေႃးႁဝ်းၶႂ်ႈၵႂႃႇၼႆၵေႃႈ မိူၼ်ၼင်ႇတီႈႁဝ်းလႆႈမႃးၵျၢင်ႉတိုဝ်းၵမ်ၵၼ်ယူႇ ၽွင်းယၢမ်းလဵဝ်ၼႆႉ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းတႄႉတႄႉၼႆၵေႃႈ မိူၼ်ၼင်ႇတီႈႁဝ်းဝႃႈမႃးတင်ႈတႄႇငဝ်ႈဝႃႈ ၶဝ်ႈၵိူတ်ႇဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆ ဢမ်ႇၶႂ်ႈၵိူတ်ႇ ဢမ်ႇၶႂ်ႈတၢႆထႅင်ႈယဝ်ႉ။ ပေႃးဝႃႈၵိူတ်ႇ ၵိူတ်ႇတၢႆတၢႆၼႆၵေႃႈ တေပဵၼ်တုၵ်ႉၶၶၢၼ်ၸႂ်လူင်။ ၼႆႉမိူၼ်ၼင်ႇႁဝ်းတိတ်းၶုၵ်းတိတ်းၶွၵ်ႈ ႁဝ်းထုၵ်ႇလႃႇၸႃႉတူတ်ႈတဵၼ်ႈ ႁဝ်းလႆႈႁဵတ်းၵၢမ်ႇလီၵၢမ်ႇႁၢႆႉ ပေႃးႁဵတ်းၵၢမ်ႇဢၼ်လႂ်ၵေႃႈ ႁဝ်းတေလႆႈႁပ်ႉၵၢမ်ႇဢၼ်ၼၼ်ႉ။ မိူၼ်ၼင်ႇႁဝ်းႁဵတ်းၵၢမ်ႇႁၢႆႉလႄႈ ႁဝ်းလႆႈမႃးတူၵ်းၶုၵ်းတူၵ်းၶွၵ်ႈဝႆႉ မိူၼ်ၼင်ႇၼၼ်ၼင်ႇၵဝ်ႇ။ ႁွင်ႉဝႃႈ ႁႅင်းသင်ႇဝေႇၵ တီႈႁဵတ်းႁႂ်ႈႁဝ်းၵူဝ်ၵၢၼ်ၵိူတ်ႇၵၢၼ်တၢႆ ၼင်ႇႁိုဝ်လႄႈ ႁဝ်းပေႃးတေၵူဝ်ၼၼ်ႉ ႁဝ်းပေႃးဢဝ်ငဝ်ႈမၼ်း တင်ႈတႄႇငဝ်ႈဝႃႈ ၵိူတ်ႇ ၶဝ်ႈၵိူတ်ႇဢွၵ်ႇတၢႆၼၼ်ႉ ႁူႉဝႃႈၵိူတ်ႇတၢႆၼႆႉ တိုၼ်းတေပဵၼ်တုၵ်ႉၶၶၢၼ်ၸႂ်လူင် မိူၼ်ၼင်ႇတူၵ်းၶုၵ်းတူၵ်းၶွၵ်ႈၼၼ်ႉ ႁႃတီႈဢၼ်ပျေႃႇမူၼ်ႈသိူဝ်းမၼ်းဢမ်ႇမီးၼၼ်ႉၼႃႇ။ ဢၼ်ၼႆႉၵေႃႈပိူင်ၼိုင်ႈ။ ယဝ်ႉၵေႃႈမႃးၺႃးငူးႁၢႆႉလူင်သီႇတူဝ် ဢၼ်ဝႃႈၼၼ်ႉ သၽေႃးတီႈဢၼ်ႁဝ်းၸဵပ်းမႆႈၶႆႈၼၢဝ် ပေႃးၵိူတ်ႇၶိုၼ်ႈမႃးၼႆ ပေႃးႁဝ်းၵုမ်ႇၵႃႈၵူဝ် ၵူဝ်မၼ်းယူႇၼႆ ပေႃးႁဝ်းဢမ်ႇႁႃတၢင်းဢွၵ်ႇပူၼ်ႉမူၼ်ႉလွတ်ႈမၼ်းလႆႈၼႆ ႁဝ်းဢမ်ႇယိူၼ်ႉလႆႈၼႆၵေႃႈ ႁဝ်းၵေႃႈၸၢင်ႈၺႃးငူးႁၢႆႉလူင် ဢၼ်ၼႆႉ မၼ်းတေႁႂ်ႈ မၼ်းတေသမ်ႉပၼ်ႁဝ်းဢႃႈ မိူၼ်ၼင်ႇတီႈဝႃႈမႃးမိူဝ်ႈၸဝ်ႉ မိူၼ်ၼင်ႇထၢတ်ႈလိၼ်ၼႆၵေႃႈ ႁဵတ်းႁႂ်ႈႁဝ်း ပေႃးမၼ်းလူႉလႅဝ်ၵႂႃႇၼႆၵေႃႈ ႁဵတ်းႁႂ်ႈႁဝ်းပဵၼ်လၢင်ႈပဵၼ်ၶႅင်။ ထၢတ်ႈၼမ်ႉၼႆၵေႃႈ ပေႃးမၼ်းလူႉၵႂႃႇၼႆ ႁဵတ်းႁႂ်ႈႁဝ်းပဵၼ်ပိူဝ်ႉပဵၼ်ယဵၼ်း ပဵၼ်တုမ်ႇပဵၼ်ၽီၸိူဝ်းၼႆႉ ႁဵတ်းႁႂ်ႈႁဝ်းၸၢင်ႈတၢႆ။ မိူၼ်ၼင်ႇထၢတ်ႈၾႆးၼႆၵေႃႈ ႁဵတ်းႁႂ်ႈႁဝ်းမႆႈ ႁဵတ်းႁႂ်ႈႁဝ်းၵတ်း ၸိူဝ်းၼႆႉပဵၼ်ထၢတ်ႈၾႆး။ ပေႃးမႆႈတေႃႇထိုင် မႆႈႁွၼ်ႉပူၼ်ႉတီႈၼႆ ႁဵတ်းႁႂ်ႈႁဝ်းၸႂ်ၶၢတ်ႇၵႂႃႇ၊ ၵတ်းပူၼ်ႉတီႈၼႃႇၼႆၵေႃႈ ႁဵတ်းႁႂ်ႈႁဝ်းၸႂ်ၶၢတ်ႇၵႂႃႇ။ မိူၼ်ၼင်ႇထၢတ်ႈလူမ်းၼႆၵေႃႈ ၸၢင်ႈႁဵတ်းႁႂ်ႈႁဝ်း သဵၼ်ႈလိူတ်ႈ သၢႆဢဵၼ်ႁဝ်းၶၢတ်ႇ။ သဵၼ်ႈလိူတ်ႈၶၢတ်ႇၸိူဝ်းၼႆႉ ဢၼ်ၼႆႉၵေႃႈ ႁဵတ်းႁႂ်ႈႁဝ်းၸၢင်ႈတၢႆလႆႈ။ ၵွပ်ႈပိူဝ်ႈဝႃႈ ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉ ပေႃးဢၼ်လႂ်မၼ်းမၢၼ်ႇမႃးၼႆႉ မၼ်းမိူၼ်ငူးဢႃႉ မၼ်းတေသွၵ်ႈတွတ်ႇႁဝ်းလႆႈသေႇသေႇ ယူႇၸွမ်းၼိူဝ်ႉၸွမ်းတူဝ်ႁဝ်းၼႆႉ။ ပေႃးႁဝ်းၵုမ်ႇၵႂႃႇ လုမ်းလႃးမၼ်းယူႇတိၵ်းတိၵ်းၼႆၵေႃႈ ဝၼ်းၼိုင်ႈၸဝ်ႉၸဝ်ႉ မၼ်းတေသၵ်းႁဝ်းတၢႆၼၼ်ႉၼႃႇ။ ပေႃးႁဝ်းဢမ်ႇမေႃၸႂ်ႉ ဢမ်ႇမေႃပၢႆႈဢွၵ်ႇမၼ်းၼႆၵေႃႈ ဢမ်ႇၸႂ်ႈဝႃႈပၢႆႈဢၼ်တီႈမၼ်းပေႃႇၵိူတ်ႇၶိုၼ်ႈၼႃႇ တေလႆႈဢဝ်ၸႂ်ပၢႆႈၼၼ်ႉၼႃႇ။ ၵွပ်ႈပိူဝ်ႈဝႃႈၵူဝ်မၼ်းၼႆ ၸင်ႇတေပၢႆႈမၼ်းၼၼ်ႉၼႃႇ။ ဢၼ်ၼႆႉၵေႃႈပိူင်ၼိုင်ႈ။ မိူၼ်ၼင်ႇၵူၼ်းႁၢႆႉလူင်ႁႃႈ ၵူၼ်းဢၼ်မေႃယၢပ်ႇ ၵူၼ်းၶႃႈ ၵူၼ်းတၢႆယူႇႁႃႈၵေႃႉၼၼ်ႉၼႆၵေႃႈ မိူၼ်ၼင်ႇပဵၼ်ၶၼ်ႇထႃႇႁႃႈပိူင်ၼၼ်ႉၼႃႇ။ ပေႃးႁဝ်းထုၵ်ႇမၼ်းယႃႉ ယၢပ်ႇမႃးၼႆၵေႃႈ မၼ်းၵေႃႈၸၢင်ႈႁဵတ်းႁႂ်ႈႁဝ်း ဢဝ်ၵႂႃႇၶႃႈ ဢဝ်ၵႂႃႇၽၼ်း ဢဝ်ၵႂႃႇသပ်း ဢဝ်ၵႂႃႇမတ်ႉ ဢဝ်ၵႂႃႇတႅင်းၸိူဝ်းၼႆႉ။ ဢၼ်ၼႆႉၵေႃႈ ႁဵတ်းႁႂ်ႈႁဝ်းတၢႆယွၼ်ႉမၼ်း ၼႂ်းၶၼ်ႇထႃႇႁႃႈပိူင်ၼႆႉ တေဢမ်ႇပူၼ်ႉမၼ်းလႆႈၼၼ်ႉၼႃႇ။ ဢၼ်ၼႆႉ ယဝ်ႉၵေႃႈ မိူၼ်ၼင်ႇတီႈဝႃႈမႃးမိူဝ်ႈၸဝ်ႉ ဢၼ်လွင်ႈ ဢူၺ်းၵေႃႉလီႁဝ်းလႄႈသင် လွင်ႈ မိတ်ႈသူၺ်ႇႁဝ်း ဢၼ်တီႈႁူႉၸၵ်းမိုတ်ႈၵူၺ်းလီၵၼ်ၼၼ်ႉလႄႈသင်ၼႆႉ တီႈဢၼ်ႁဝ်းယူႇၵူႈမိူဝ်ႈၵူႈဝၼ်း ပေႃးႁဝ်းဢမ်ႇယူႇ ႁဝ်းယူႇလူင်တူဝ်လိုမ်းၶိင်း ႁဝ်းယူႇၸရိူဝ်ႈၸရႃႇၼႆႉ ၵၢၼ်ထုၵ်ႇႁဝ်းတေႁဵတ်း ႁဝ်းဢမ်ႇႁဵတ်းၼႆၵေႃႈ မိူၼ်ၼင်ႇႁဝ်းယူႇၵပ်းမၼ်းယူႇၼၼ်ႉၼႃႇ။ ဝၼ်းၼိုင်ႈမႃး မၼ်းသမ်ႉတေပၼ်ၽႆးႁဝ်းၼၼ်ႉၼႃႇ မၼ်းတေပၼ်တူတ်ႈႁဝ်းဢႃႈ ၵွပ်ႈပိူဝ်ႈဝႃႈ မၼ်းပဵၼ်ၵူၼ်းၶွင်ၶဝ်မူတ်းမူတ်းဢႃႈ မၼ်းတေႁွင်ႉႁဝ်းၵႂႃႇႁပ်ႉတၢင်းၽိတ်းၶိုၼ်းၵူၺ်းၼင်ႇၵဝ်ႇ။ ယဝ်ႉၵေႃႈ မိူၼ်ၼင်ႇႁိူၼ်းႁၢင်ႈ တီႈဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ ႁိူၼ်းႁၢင်ႈၵေႃႈ မိူၼ်ၼင်ႇၼႆႉ ႁူ တႃ ႁၢင်ႈ ၸိူဝ်းၼႆႉ ႁူ တႃ ႁူးလင် သူပ်း တူဝ် ၸႂ် ၸိူဝ်းၼႆႉ မိူၼ်ၼင်ႇႁိူၼ်းႁၢင်ႈၼၼ်ႉၼႃႇ။ ပေႃးဢမ်ႇဢဝ်မႃးသႂ်ႇၵေႃႈ မၼ်းမိူၼ်ႁိူၼ်းႁၢင်ႈၼၼ်ႉၼႃႇ။ ပေႃးဝႃႈမၼ်းမႃးယဝ်ႉၼႆၵေႃႈ ႁဝ်းတေလႆႈသတိတူၺ်းၼၼ်ႉၼႃႇ သဵင်တီႈမၼ်းမႃးတုမ်ႉတိူဝ်ႉယူႇၼၼ်ႉ ႁဝ်းတေလႆႈပၢႆႈမၼ်းၼၼ်ႉၼႃႇ။ ႁဝ်းတေဢမ်ႇလႆႈတိတ်းလႆႈၸပ်း လႆႈတၵ်းလီလႆႈသင် ဢမ်ႇလီလႆႈသင် ၸိူဝ်းၼႆႉ ပိူၼ်ႈယွင်ႈယေႃးၵေႃႈလီ ပိူၼ်ႈလႃႇၵေႃႈလီ ႁဝ်းတေလႆႈမေႃပၢႆႈ။ ပေႃးႁဝ်းပၢႆႈၵေႃႈ ပွင်ႇဝႃႈ ႁဝ်းပၢႆႈၸူၼ်ၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်ႁိူၼ်းႁၢင်ႈ ႁဝ်းဝႆႉမိူၼ်ၼင်ႇႁိူၼ်းႁၢင်ႈၼၼ်ႉၼႃႇ ႁူၵေႃႈမိူၼ်ၼင်ႇဝႆႉၼင်ႇသဵင်ၵူၺ်း မၼ်းဢမ်ႇမီးသင်ၼၼ်ႉၼႃႇ မိူၼ်ႁိူၼ်းႁၢင်ႈၵူၺ်းၼၼ်ႉၼႃႇ။ ၼႆႉ ပေႃးႁဝ်းမေႃလွၵ်းလၢႆးမၼ်း တႃၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ။ ပေႃးဝႃႈမိူဝ်ႈလႂ် ပေႃးႁဝ်းထွမ်ႇၵႂႃႇယဝ်ႉၼႆ ႁဝ်းတူၺ်းၵႂႃႇယဝ်ႉၼႆ ပေႃးႁဝ်းဢမ်ႇတိတ်းဢၼ်ႁၢင်ႈလီႁၢင်ႈၸႃႉမၼ်းၼႆၵေႃႈ မၼ်းၵေႃႈမိူၼ်ႁိူၼ်းႁၢင်ႈၼၼ်ႉၼႃႇ။ ႁူးလင်ႁဝ်းၼင်ႇၼၼ်ၼင်ႇၵဝ်ႇ ပေႃးႁဝ်းဢမ်ႇတိတ်းဢၢႆဝႃႈ ဢၼ်ၼႆႉမဵၼ်ၼႃႇ ဢၼ်ၼႆႉႁွမ်ၼႃႇၼႆၵေႃႈ မၼ်းၸၢင်ႈၸူၼ်ႁဝ်း ႁဝ်းဝႆႉမိူၼ်ၼင်ႇႁိူၼ်းႁၢင်ႈ ႁဝ်းလူဝ်ႇပၢႆႈမၼ်းၵူၺ်းၼႃႇ။ ဢရသႃႇတၢင်းၵိၼ်ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ ပေႃးႁဝ်းဢမ်ႇတိတ်းမၼ်းၼႆၵေႃႈ မၼ်းၵေႃႈမိူၼ်ႁိူၼ်းႁၢင်ႈဢႃႈ မၼ်းၵေႃႈဢမ်ႇၸၢင်ႈမႃးၸူၼ်ႁဝ်းလႆႈ။ တူဝ်ႁဝ်းၵေႃႈ ၼင်ႇၼၼ်ၼင်ႇၵဝ်ႇ ပေႃးႁဝ်းဢမ်ႇတိတ်း လွင်ႈၼုင်ႈလွင်ႈဝႆ လွင်ႈယူႇလွင်ႈသဝ်းၼႆၵေႃႈ မၼ်းၵေႃႈဢမ်ႇပဵၼ်ၸူၼ် တႃႇတေၸူၼ်ႁဝ်းလႆႈ။ ၸႂ်ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ တႃႇတေပူၼ်ႉမၼ်းလႆႈၵေႃႈ မၼ်းၵေႃႈၽၢၼ်ႇလၢႆၽၢႆႇလၢႆပၢႆး တီႈႁဝ်းႁဵတ်းၵၼ်မႃးယူႇ ၵူႈၶိင်ႇၶၢဝ်းယၢမ်း မၼ်းၵေႃႈဢမ်ႇၸႂ်ႈဝႃႈ ႁဵတ်းၼွၵ်ႈလိူဝ်သေ ၽြႃးၶႃႈ ၽြႃးပဵၼ်ၸဝ်ႈႁဝ်း သင်ႇသွၼ်ၼင်ႇၵဝ်ႇ။ ၼႆႉၵေႃႈ တေဝႃႈမႃး ၵူႈမိူဝ်ႈၵူႈဝၼ်း တီႈႁဝ်းႁဵတ်းယူႇ တင်ႈတႄႇ ထၢတ်ႈလိၼ်ၼမ်ႉလူမ်းၾႆးၵေႃႈ ယၢမ်ႈသပ်းလႅင်းမႃး ၵူႈၶိင်ႇၶၢဝ်းယၢမ်း ထၢတ်ႈၶၼ်ႇထႃႇႁႃႈပိူင်ၸိူဝ်းၼႆႉၵေႃႈ ယၢမ်ႈသပ်းလႅင်းမႃးယူႇ ၵူႈၶိင်ႇၵူႈၶၢဝ်းၵူႈယၢမ်း။ ဢၼ်တီႈႁဝ်းတိတ်းလွင်ႈ ဢၼ်တီႈပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်းၼၼ်ႉၼႆၵေႃႈ ႁဝ်းယၢမ်ႈသပ်းလႅင်းမႃးယူႇ ၵူႈၶိင်ႇၵူႈၶၢဝ်းၵူႈယၢမ်း။ မိူၼ်ၼင်ႇ ဢႃႇယတၼ တၢင်းၼွၵ်ႈလႄႈတၢင်းၼႂ်းၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ ၵေႃႈယၢမ်ႈႁေႃးမႃးယူႇ ၵူႈၶိင်ႇၵူႈၶၢဝ်းၵူႈယၢမ်း။ တေႃႇထိုင်ဝႃႈ ဢၼ်ႁဝ်းတေႁဵတ်းၸိူဝ်းလႄႈ ၽၢႆးၵႂႃႇၼၼ်ႉၼႆၵေႃႈ ယၢမ်ႈမွၵ်ႇမႃးယူႇသေႇသေႇ။ ႁဝ်းတေႁဵတ်းၸိူဝ်းတႃႇ ဢၼ်ႁဝ်းတေပွၵ်ႈၵႂႃႇတၢင်းၼႃႈလႄႈ ပွၵ်ႈၶိုၼ်းလင် ပွၵ်ႈၶိုၼ်းလင်ၵေႃႈ ပဵၼ်ဢၼ်ၽၢႆးလူင်ၵူၺ်းၼင်ႇၵဝ်ႇ။ မၼ်းပူၼ်ႉလွင်ႈတၢင်းယၢပ်ႇၽိုတ်ႇႁၢၼ်ၸႂ်။ မိူဝ်ႈၵႃႈၸူဝ်ႈယင်းမီးႁႅင်း မီးၶႃ မီးမိုဝ်းလီယူႇၵေႃႈ ႁဝ်းလူဝ်ႇၵဵပ်းဢဝ်။ ပိူၼ်ႈႁဵတ်းဝႆႉၼႆၵေႃႈ ႁဝ်းတေလႆႈႁႃၵဵပ်းႁင်းၵူၺ်းၼၼ်ႉၼႃႇ၊ ႁဝ်းတေလႆႈၶတ်းၸႂ်ႁင်းၵူၺ်းၼၼ်ႉၼႃႇ။ ၵဵပ်းမႆႉပုတ်းမႆႉပႅတ်ႉ တီႈဢၼ်ႁဝ်းမီးႁႅင်းၵႃႈႁိုဝ် ႁဝ်းၵေႃႈႁဵတ်းတၢမ်ႁႅင်းတၢမ်ဝႃႇႁဝ်းၼင်ႇၵဝ်ႇ။ ပေႃးဝႃႈႁဵတ်းပူၼ်ႉဝႃႇပူၼ်ႉႁႅင်းႁဝ်းတႄႉၵေႃႈ မၼ်းၵေႃႈလိူဝ်ၸႂ်ၼင်ႇၵဝ်ႇ။ ၶဵင်ႈပူၼ်ႉၵေႃႈဢမ်ႇလီ ယၢၼ်းပူၼ်ႉၵေႃႈဢမ်ႇလီ ၵူၺ်းၵႃႈႁဵတ်းမၼ်ႇမၼ်ႇၼၼ်ႉၼႃႇ။ မီးမႆႉၽၢႆးၵေႃႈ မီးတိၼ်ၵေႃႈ တေလႆႈဢဝ်တိၼ်ၽၢႆးၼၼ်ႉၼႃႇ၊ မီးမိုဝ်းၵေႃႈ တေလႆႈဢဝ်မိုဝ်းၽၢႆးၼၼ်ႉၼႃႇ။ မိူၼ်ၼင်ႇႁဝ်းမႃးၼင်ႈယူႇမိူဝ်ႈလဵဝ်ၼၼ်ႉၼႃႇ ဢဝ်ဢၼ်ၼႆႉၼႃႇ တေလႆႈၽၢႆးၵႂႃႇ။ တႃႇတေၽၢႆးၵႂႃႇၵေႃႈ တေလႆႈမီးမၵ်ႉဢင်ႇၵႃႇပႅတ်ႇပိူင် ဢၼ်ဝႃႈ သမ်ႇမႃႇတိတ်ႉထိ တၢင်းႁၼ်ၸႂ်ႈ၊ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉၸႂ်ႈ၊ သမ်ႇမႃႇဝႃႇၸႃႇ တၢင်းဢုပ်ႇတၢင်းလၢတ်ႈတၢင်းၸႃၼၼ်ႉၵေႃႈၸႂ်ႈ၊ သမ်ႇမႃႇၵမ်ႇမၼ်ႇတ ၵၢၼ်တီႈႁဵတ်းယူႇၼၼ်ႉၵေႃႈၸႂ်ႈ၊ သမ်ႇမႃႇဢႃႇၸီႇဝ ၵၢၼ်လဵင်ႉတွင်ႉလဵင်ႉသႆႈၵေႃႈၸႂ်ႈ၊ သမ်ႇမႃႇဝႃႇယႃႇမ တၢင်းၶတ်းၸႂ်ႁတ်းႁၢၼ်ၼၼ်ႉၵေႃႈၸႂ်ႈ၊ သမ်ႇမႃႇသတိ တၢင်းတိုၼ်ႇႁူႉတူဝ်ယူႇသေႇသေႇၼၼ်ႉၵေႃႈၸႂ်ႈ၊ သမ်ႇမႃႇသမႃႇထိ ၵၢၼ်တင်ႈမၼ်ႈယူႇၼၼ်ႉၼႆၵေႃႈၸႂ်ႈၼႃႇ။ ၼႆႉမိူၼ်ၼင်ႇပေႇ တီႈဢၼ်တေႁဵတ်းႁႂ်ႈႁဝ်းၵႂႃႇတၢင်းၼႃႈၼၼ်ႉၼႃႇ။ တႃႇတေႁဵတ်းႁႂ်ႈႁဝ်းၵႂႃႇတၢင်းၼႃႈ တႃႇႁဝ်းတေၽၢႆးၵႂႃႇၼၼ်ႉ တေလႆႈဢဝ်ၺၢၼ်ႇ ပိင်ႇၺႃႇ သီႇလ သမႃႇထိၼၼ်ႉၼႃႇ၊ တေလႆႈဢဝ် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တၢင်းႁၼ်ၸႂ် တၢင်းဝူၼ်ႉၸႂ် ၽၢႆးၵႂႃႇတၢင်းၼႃႈတိၵ်းတိၵ်းဝႃႈ တၢင်းႁၼ်ၸႂ်ၼၼ်ႉ ႁၼ်ဝႃႈ ၽင်ႇပုၼ်ႉၼႆႉမီးတႄႉဢေႃႈ။ တၢင်းဝူၼ်ႉၸႂ် သမ်ႉဢဝ်ၽၢႆးၵႂႃႇတိၵ်းတိၵ်းၼႃႇ၊ ၵဝ်တေၶတ်းၸႂ်ၽၢႆးၵႂႃႇတိၵ်းတိၵ်း ၼင်ႇႁိုဝ်လႄႈ မၼ်းတေၵႂႃႇ ၶဝ်ႈၵႂႃႇတၢင်းပုၼ်ႉ ၼင်ႇႁိုဝ်မၼ်းတေပေႃးၵႂႃႇႁွတ်ႈထိုင် 1 ယူႇၸၼႃႇၼၼ်ႉၼႃႇ။ ပေႃးဝႃႈမၼ်းၸမ်ႁွတ်ႈၵႂႃႇထိုင် ယူႇၸၼႃႇ ပေႃးမၼ်းႁွတ်ႈယဝ်ႉၼႆၵေႃႈ မၼ်းၵေႃႈသိူဝ်းသႃႇၸႂ်ယဝ်ႉၼႃႇ။ ဢေႃႈ တီႈတႄႉမၼ်းၽင်ႇတၢင်းပုၼ်ႉမီးတႄႉယူႇၼင်ႇၵဝ်ႇ။ ၵတ်ႉၵႃႈလႄႈ ၵဝ်ပွၵ်ႈၶိုၼ်းတၢင်းလင်ၼေႃႈ၊ ပေႃးၵဝ်ပွၵ်ႈၶိုၼ်းတၢင်းလင်တႄႉၵေႃႈ တေၵွႆၶီႈၼမ်ႉမၼ်းၵူၺ်းၼင်ႇၵဝ်ႇ၊ တေထုၵ်ႇၺႃးငူး သၵ်းတၢႆၵူၺ်းၼင်ႇၵဝ်ႇ၊ တေၺႃးၸူၼ်ဢဝ်ၵူၺ်းၼင်ႇၵဝ်ႇ၊ တေထုၵ်ႇဢႃႇၼႃႇၶုၼ် သမ်ႉပၼ်တၢမ်ႇႁၢႆႉၶိုၼ်း ႁၢႆႉၼႃႇလိူဝ်ၵဝ်ႇထႅင်ႈ။ တၢၼ်ႇတေတူၵ်း 10 ပီ တူၵ်းပဵၼ် 100 ပီ၊ တၢၼ်ႇတေတူၵ်း 100 ပီ တူၵ်းပဵၼ် 10000 ပီ 1000 ပီ 100000 ပီ၊ တူၵ်းယူႇၼႂ်း ဢေႃးၶဝတမႄႈ ဢေႃးၶဝတ ပေႃးဢပႄႇသီႇ ၽုမ်ႇမိသီႇ တူၵ်းယူႇၼႂ်းၵၢင်ၵႄႈၼႆႉယူႇတိၵ်းတိၵ်း ဢမ်ႇမေႃဢွၵ်ႇမူၼ်ႉပူၼ်ႉလွတ်ႈ တုၵ်ႉၶၶၢၼ်ၸႂ်ယူႇတိၵ်းတိၵ်းၼႆႉ။ မၼ်းၵေႃႈမိူၼ်ၼင်ႇၼၼ်ၼင်ႇၵဝ်ႇ တီႈႁဝ်းလႆႈမႃးၵျၢင်ႉတိုဝ်းၵမ်ၵၼ် မိူၼ်ၼင်ႇႁဝ်းၽၢႆးႁိူဝ်းၵႂႃႇတၢင်းၼႃႈ ၵွၼ်ႇမႃးမွၵ်ႇသဵၼ်ႈတၢင်းသၢႆတၢင်းပၼ်ႁဝ်း ဢၼ်ပိင်ႇၺႃႇသီႇ ႁွင်ႉဝႃႈ ပုၼ်ႇၶမ်းၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ ၼႆႉၵေႃႈပဵၼ်ပိင်ႇၺႃႇသီႇ ဢၼ်တေမႃးမွၵ်ႇသဵၼ်ႈတၢင်းသၢႆတၢင်းႁဝ်း တီႈႁႂ်ႈႁဝ်းဢွၵ်ႇမူၼ်ႉပူၼ်ႉလွတ်ႈ ဢမ်ႇၸႂ်ႈဝႃႈ ၶေႃႈႁူဝ်တြႃးၼႆႉႁဝ်း ဢဝ်မႃးဝူၼ်ႉၼႆႉ မႃးသင်ႇမႃးသွၼ်ယူႇ ဢဝ်တၢင်းဝူၼ်ႉ တၢင်းသင်ႇတၢင်းသွၼ် တူဝ်ၸဝ်ႈၵဝ်ႇတႄႉ ဢမ်ႇၸႂ်ႈၼင်ႇၵဝ်ႇ။ ၵေႃႈဢဝ်ၽြႃးပဵၼ်ၸဝ်ႈပဵၼ်ငဝ်ႈၼၼ်ႉၼႃႇ။ ၽြႃးပဵၼ်ၸဝ်ႈၵေႃႈ ၶႂ်ႈမွၵ်ႇသင်တႄႉတႄႉ ၵူႈၸိူဝ်ႉၵူႈလွင်ႈၼႆႉ မၼ်းဢမ်ႇၸႂ်ႈၶွင်ႁဝ်းဢီႈဢၼ်။ ႁူႉဝႃႈၵႂႃႇတိတ်းဢၼ်လႂ်ၵေႃႈ ႁူႉဝႃႈပွၵ်ႈၵႂႃႇၶိုၼ်း ဢၼ်လႂ်သေဢမ်ႇဝႃႈၼႆၵေႃႈ တေထုၵ်ႇၺႃးတၢမ်ႇ ၺႃးတုၵ်ႉၶၶၢၼ်ၸႂ်ၵူၺ်းၼင်ႇၵဝ်ႇ။ မၼ်းပူၼ်ႉတၢင်းတုၵ်ႉၶၶၢၼ်ၸႂ်လႆႈ ၵႂႃႇတၢင်းၼႃႈတိၵ်းတိၵ်းၵေႃႈၼႆႉ မၼ်းၵေႃႈမိူၼ်ၼင်ႇၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ ၵူႈၸိူဝ်ႉၵူႈလွင်ႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ။ မၼ်းဢမ်ႇမီးတီႈၵိူဝ်းလီပိုင်ႈဢိင်လႆႈ လိူဝ်သေတူဝ်ၸဝ်ႈၵဝ်ႇၵူၺ်း ၶိုၼ်းတေလႆႈၸွႆႈတူဝ်ၸႂ်ၸဝ်ႈၵဝ်ႇၶိုၼ်းၼႆၼၼ်ႉၼႃႇ။ ဢၼ်ၼႆႉပဵၼ်ၵႂၢမ်းသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ။ ၵႂၢမ်းသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ သင်ႇသွၼ်ယဝ်ႉ သမ်ႉၶိုၼ်းမႃးသင်ႇသွၼ်သြႃႇသုမႃးႁဝ်းၼၼ်ႉၼႃႇ။ မိူၼ်ၼင်ႇမိူဝ်ႈလဵဝ် ၵဝ်ႉငဝ်ႈႁဝ်းၼႆႉၵေႃႈ ပဵၼ်ပေႃႈဝုၼ်ထိဝိၸိတထမ်ႇမၼႆႉၵေႃႈ လႆႈမႃးသင်ႇသွၼ်ႁဝ်း ႁဝ်းပေႃးမီးတၢင်းၶတ်းၸႂ်လႄႈ ႁဵတ်းၵၢၼ်တြႃးၵႂႃႇ တေႃႇထိုင်ပေႃးမႃးႁွတ်ႈထိုင် ႁဝ်း ၸဝ်ႈႁဝ်းၼႆႉၵေႃႈ ႁဝ်းၵေႃႈ တေႃႇတႄႉႁူႉၼိုင်ႈဢိတ်းၼိုင်ႈဢေႇလႄႈ ဢဝ်မႃးသင်ႇမႃးသွၼ်ၼင်ႇႁိုဝ်လႄႈ ႁဝ်းၵေႃႈသမ်ႉတေၶိုၼ်းယၢင်ႈသဵၼ်ႈတၢင်းသၢႆတၢင်း မိူၼ်ၼင်ႇၽြႃးပဵၼ်ၸဝ်ႈၶဝ်ၵူႈသူ မိူၼ်ၼင်ႇရႁၼ်းတႃႇၶဝ်ၵူႈသူ ဢရိယႃႇၸဝ်ႈၶဝ်ၵူႈသူ တေႃႇထိုင်သြႃႇသုမႃးႁဝ်း တီႈလႂ်ၶဝ်ၸဝ်ႈလႆႈႁွတ်ႈၸွတ်ႇထိုင်ၵႂႃႇၽင်ႇပုၼ်ႉယဝ်ႉ ၶၢမ်ႈပူၼ်ႉဢူဝ်းၶဝတ မႄႈၼမ်ႉလူင်သီႇမႄႈယဝ်ႉၼႆၵေႃႈ ႁူႉႁၼ်ပွင်ႇၸႅင်ႈလႅင်းၸႂ်လီလီလႄႈ ၸင်ႇတေမႃးသင်ႇမႃးသွၼ် ႁႂ်ႈႁဝ်းၶတ်းၸႂ် ႁႂ်ႈႁဝ်းၵျၢင်ႉတိုဝ်းၵမ်ၵႂႃႇၼၼ်ႉၼႃႇ။ ဢမ်ႇၸႂ်ႈဝႃႈ လႃႈလီႈဝႃႈ လႃႈလီႈလၢမ်းဝႃႈၼႆ ဢမ်ႇၸႂ်ႈလူင်ၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ ႁူႉႁၼ်ပွင်ႇၸႅင်ႈလႅင်းၸႂ်လီလီယဝ်ႉၼႆၵေႃႈ ၸင်ႇတေမႃးႁတ်းဝႃႈ ႁတ်းလၢတ်ႈ ႁတ်းၸႃ ႁတ်းသင်ႇ ႁတ်းသွၼ်ၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ၵႂႃႇထိုင်ယဝ်ႉၼႃႇ။ ပေႃးဢမ်ႇထိုင်တႄႉၵေႃႈ လႃႈလီႈဝႃႈ တိုၼ်းဝႃႈၵေႃႈ တိုၼ်းဢၢႆ တိုၼ်းဝႃႈၵေႃႈ တိုၼ်းၵူဝ် တိုၼ်းဝႃႈၵေႃႈ တိုၼ်းၸႂ်သၼ်ႇဝႃႈ ၸႂ်ႈတႄႉႁိုဝ်ၼေႃ ဢမ်ႇၸႂ်ႈတႄႉႁိုဝ်ၼေႃ ၽင်ႇပုၼ်ႉဢၼ်ဝႃႈၼႆႉ မီးတႄႉႁိုဝ်ၼေႃ ဢမ်ႇမီးတႄႉႁိုဝ်ၼေႃ လႅၼ်ၵၼ်ႁိုဝ်ၼေႃ ၼႆႉ မၼ်းၵေႃႈၸၢင်ႈထၢင်ႇၽိတ်းထၢင်ႇပိူင်ႈၼၼ်ႉၼႃႇ။ ၸွင်ႇတေဝႃႈ ၵူၼ်းမွၵ်ႇ ၵူၼ်းသင်ႇ ၵူၼ်းသွၼ် တင်ႈတႄႇၽြႃးပဵၼ်ၸဝ်ႈႁဝ်းၼႆႉၵေႃႈ ႁတ်းႁတ်းႁၢၼ်ႁၢၼ်ၼႆလႄႈ လၢတ်ႈၼၼ်ႉၼႃႇ။ တင်ႈတႄႇရႁၼ်းတႃႇၶဝ်ၸဝ်ႈ ၵူႈၸဝ်ႈၸဝ်ႈ တင်ႈတႄႇသြႃႇသုမႃးႁဝ်း ပေႃႈဝုၼ်ထိဝိၸိတထမ်ႇမၼႆႉၵေႃႈ ႁတ်းႁတ်းႁၢၼ်ႁၢၼ်ၼႆလႄႈ သင်ႇသွၼ်ႁဝ်းယူႇသေႇသေႇ တေႃႇထိုင်မႃးႁွတ်ႈထိုင်ၸဝ်ႈႁဝ်းၶဝ်ၼႆႉ တေႃႇတႄႉထိုင်မေႃလၢတ်ႈမေႃသင်ႇၼႆၵေႃႈ ၸင်ႇတေႁတ်းႁတ်းၼႆလႄႈ လၢတ်ႈယူႇၼင်ႇၵဝ်ႇ။ ၵေႃႈၸိုဝ်ႈၵေႃႈယဝ်ႉယႃႇ ႁဝ်းၵူႈၵေႃႉၵူႈၵူၼ်းၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇ တၢင်းႁၼ်သိုဝ်ႈၸႂ်ႈၶွင်ႁဝ်းၼၼ်ႉ ႁၼ်ႁႂ်ႈမၼ်းပေႃးမၢၼ်ႇမႅၼ်ႈ၊ ၺၢၼ်ႇသမ်ႇမႃႇသင်ႇၵပ်ႉပ တၢင်းဝူၼ်ႉသိုဝ်ႈၸႂ်ႈႁဝ်းၼၼ်ႉ ဝူၼ်ႉႁႂ်ႈမၼ်းပေႃးမၢၼ်ႇမႅၼ်ႈ။ ၵွပ်ႈၸင်ႇတေဝႃႈ တီႈမႃးဝူၼ်ႉၼင်ႈ ဝိပသ်သၼႃႇယူႇ ၽွင်းယၢမ်းလဵဝ်ၼၼ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်း ယႃႇပေဝႃႈထိူင်း၊ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇ။ ထမ်းမီးႁိုဝ်ႁၼ် တူဝ်ၸႂ်ၸဵပ်း မၼ်းပဵၼ်တုၵ်ႉၶ မီးယူႇႁိုဝ်ႁၼ်၊ ထမ်းၸႂ်ႁူႉ ႁူႉဝႃႈ တုၵ်ႉၶ တီႈမၼ်းၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်းၼၼ်ႉ မၼ်းဢမ်ႇၸႂ်ႈတူဝ်ႁဝ်း ၸႂ်ႁဝ်း ၸဵပ်းႁဝ်း မၼ်းပဵၼ်ဢၼတ်ႉတ။ ဢၼ်ၼႆႉ မၼ်းပဵၼ်လွၵ်းလၢႆး တႃႇၵျၢင်ႉတိုဝ်းၵမ်ၵႂႃႇ။ ဢၼ်တီႈဝႃႈမႃးမိူဝ်ႈၸဝ်ႉၼႆႉ မၼ်းပဵၼ်လွၵ်းလၢႆး တီႈဢၼ်ၽႄႈတိုၼ်း ႁႂ်ႈႁဝ်းပွင်ႇၸႂ် ႁႂ်ႈမၼ်းၵႂၢင်ႈၵႂၢင်ႈ။ ၵူၼ်းတီႈဢမ်ႇၵျၢင်ႉတိုဝ်းၼႆႉၵေႃႈ ႁႂ်ႈမၼ်းပေႃးပွင်ႇၸႂ်၊ ၵူၼ်းတီႈၵျၢင်ႉတီႈတိုဝ်းၵမ်ၼႆႉၵေႃႈ ၶႅၼ်းတေႁႃတီႈဝႃႈမၼ်းဢမ်ႇမီး၊ မၼ်းၵေႃႈတေပဵၼ်ပႁုသုတ ပဵၼ်သုတမယၺၢၼ်ႇ ႁႂ်ႈႁဝ်းထွမ်ႇယဝ်ႉ ပေႃးၶဝ်ႈၸႂ်၊ ပေႃးႁဝ်းထွမ်ႇ ၶဝ်ႈၸႂ်ယဝ်ႉ ႁဝ်းႁႂ်ႈလႆႈတင်ႈၸႂ်ထွမ်ႇလီလီ ယဝ်ႉၵေႃႈ ၵျၢင်ႉတိုဝ်းၵမ်ၼမ်ၼမ်ၼႆႉၼႃႇ၊ ႁဝ်းတေလႆႈၵျၢင်ႉ လႆႈတိုဝ်း လႆႈၵမ် လႆႈဝူၼ်ႉၸွမ်း လႆႈႁဵတ်းၸွမ်း လႆႈၵျၢင်ႉၸွမ်းၼႆႉ ႁဝ်းၵေႃႈၸင်ႇတေလႆႈႁၼ်ထိုင် ဢၼ်ၸႅတ်ႈဢၼ်မၢၼ်ႇမၼ်းတႄႉတႄႉယူႇၼင်ႇၵဝ်ႇ။ ၼႆႉၶိုဝ်းႁဝ်း ထမ်းမီးႁၼ် တူဝ်ၸႂ်ၸဵပ်းပဵၼ်တုၵ်ႉၶ မီးယူႇႁိုဝ်ႁၼ်၊ ထမ်းၸႂ်ႁူႉ ႁူႉဝႃႈ တုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈ တီႈတူဝ်တီႈၸႂ်တီႈၸဵပ်းၼၼ်ႉ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတၼႆႉ။ ၶိုဝ်းႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ၊ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇၼႆႉ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ။ ပူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇၼႆၵေႃႈ ဢမ်ႇလူင်ဢမ်ႇလိုမ်း ဢၼ်လႂ်တီႈဢၼ်မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းယႃႇပေလူင်လိုမ်း ဢၼတ်ႉတသၽေႃးၼႆ။